ဝဵင်းၶမ်း မႁႃႇၼိပ်ႉပၢၼ်ႇၼႆႉ ပဵၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈယဝ်ႉ။ ယဝ်ႉၵေႃႈ ၼႆႉတေၶႂ်ႈၼႄပၼ် လွင်ႈၵျၢင်ႉတၢင်းၵမ် ဢသင်ႇတြႃးသေယဝ်ႉၵေႃႈ တေၶႂ်ႈႁေႃးၼႄပၼ် ဝုတ်ႉထုသၢၵ်ႈသေႇ လွင်ႈၼၢင်းၵေႇသီႇၵေႃးတမီႇၼၼ်ႉ။ ၼၢင်းၵေႇသီႇ မိူဝ်ႈယၢမ်းၼၼ်ႉၼႆႉ လုၵ်ႈမၼ်းတၢႆ လုၵ်ႈမၼ်းတၢႆလႄႈ ႁွင်ႉႁွင်ႉႁႆႈႁႆႈလႄႈ မိူဝ်းၵႂႃႇၸူးတီႈၽြႃးပဵၼ်ၸဝ်ႈႁဝ်း။ ယဝ်ႉသမ်ႉ တေႁေႃးလွင်ႈဝူတ်ႈတြႃး ပေႃးၸႂ်ၸပ်းၸႂ်ပႅၼ်ႇတီႈလႂ်ၵေႃႈ မီးတီႈၼၼ်ႈ။ ယဝ်ႉၵေႃႈ တေႁေႃးလွင်ႈ ၼၢင်းပတႃႇၸရီႇႁေ ၼႆၵေႃႈ ယဝ်ႉဢႃႈ ႁဝ်းတေယၢတ်ႇၼမ်ႉသူးတွင်းပၼ်။ ဢၼ်တၢင်းတေႁေႃးသၢၵ်ႈသေႇ ဝုတ်ႉထုၸႃႇတၵၼႆႉ ႁဝ်းတေၸီႉပွင်ႇ ၸီႉလွင်ႈပွင်ႇတၢင်း သၸ်ႉၸႃႇတြႃးသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ။ တေႁေႃးတြႃးလွင်ႈ ဢႃႇၼႃႇပႃႇၼႃႇၼုသတိ ၼႄပၼ်သူၵဝ်ႁႃး ၶႅၼ်းတေႃႈ ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်သိၼ်ၸႂ်ထမ်း ဝႆႉၸႂ်ၽိူၵ်ႇမိူၼ်ၸိူင်ႉလၢဝ် ဝႆႉၸႂ်ၶၢဝ်မိူၼ်ၸိူင်ႉၼုၼ်ႈသေလႄႈ ဝႆႉႁူဝ်ၵႅဝ်ႈႁူဝ်သႅင်ၼႆႉ ထွမ်ႇဢဝ်လီလီငၢမ်းငၢမ်း။ ၸဝ်ႈဝုၼ်းၸုမ်ႉၼႆႉၵေႃႈ မီးတၢင်းၵရုၼႃႇမဵတ်ႉတႃႇ ႁၵ်ႉႁႅင်းပႅင်းယႂ်ႇၼိူဝ် ဝေႇၼေယျသတ်ႉတဝႃႇ မိူၼ်ၸိူင်ႉၸဝ်ႈၽြႃးပဵၼ်ၸဝ်ႈႁဝ်း မီးတၢင်းဢဵၼ်းလူ ဝေႇၼေယျသတ်ႉတဝႃႇၸိူဝ်းႁိုဝ်ၼႆႉ ႁဝ်းၸဝ်ႈဝုၼ်းၸုမ်ႉၵေႃႈ ၸုၼ်ႉဢသၢၵ်ႈ တႅပ်းတတ်းမၢၵ်ႇႁူဝ်ၸႂ် ၵၢပ်ႈလူႇ ယုၵ်ႉဢၢပ်ႈၵၢပ်ႈတၢၼ်း တီႈၽြႃးတြႃးသင်ႇၶႃႇယဝ်ႉ။ ႁဝ်းၵေႃႈ ၵႃႈၸူဝ်ႈမီးဢႃႇယုဢသၢၵ်ႈၵွၼ်ႇ ၵႃႈၸူဝ်ႈၸဝ်ႈဝုၼ်းၸုမ်ႉ ယင်းပႆႇတၼ်းတၢႆတီႈၼႆႈ ႁဝ်းၵေႃႈတေႁေႃးတြႃးပၼ်သင်ႇသွၼ် ဝေႇၼေယျသတ်ႉတဝႃႇ တေႃႇၸူဝ်ႈတေႃႇပၢၼ်ႁဝ်း။ ႁဝ်းၵေႃႈသူးတွင်း ႁႂ်ႈလႆႈပဵၼ်ၸဝ်ႈႁိူဝ်းသၢင်ႇၽေႃးၶမ်း ၼမ်းဢဝ်ဝေႇၼေယျသတ်ႉတဝႃႇ ၶၢမ်ႈဢေႃးၶလိရီႇသီႇမႄႈပႃးၼိုင်ႈယဝ်ႉ။ ၸိူင်ႉၼၼ် ႁဝ်းတေႁေႃးၼႄပၼ် ၶႅၼ်းတေႃႈဝႆႉၸႂ် သတ်ႉထႃႇယုမ်ႇယမ်လီလီ လႄႈဝႆႉၼႂ်းၸႂ် ယႃႇပေထွမ်ႇၶဝ်ႈႁူသၢႆႉ ဢွၵ်ႇႁူၶႂႃ ႁႂ်ႈမၼ်းႁူႉ တီႈပွင်ႇတၢင်းၵႂႃႇ သၸ်ႉၸႃႇတြႃးၼိပ်ႉပၢၼ်ႇသေၵမ်း။ ယဝ်ႉ ႁဝ်းႁႃးသတ်ႉတၵႃႇတင်းသဵင်ႈ ဢၼ်တၢင်းတေၵျၢင်ႉတေၵမ်တြႃးၽႃႇဝၼႃႇၼႆႉ ၶေႃႈထီႉၼိုင်ႈ ႁႂ်ႈလႆႈမီးသင်ႇဝေႇၵတြႃး။ ပေႃးမီးသင်ႇဝေႇၵတြႃးသေယဝ်ႉ ႁႂ်ႈလႆႈၸုၼ်ႉဢသၢၵ်ႈ လူႇတၢၼ်းၵႃႈတီႈ လူႇဢၢပ်ႈၵၢပ်ႈထိုင်ၵႃႈတီႈ ၽြႃးတြႃးသင်ႇၶႃႇ။ ႁဝ်းတေလႆႈဝႃႈၵႂၢမ်းပႃႇလိဝႃႈ ဢိမႁင် ၽၼ်ႇတေႇ ၽၵဝႃႇ ဢတ်ႉတၽႃႇဝင်ႇ သၸီႇဝိတင်ႇ တုမ်ႁၵင်ႇ ပရိသၸ်ႉၸႃႇၼိယႃႇတေႇမိ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယႃႇ ပုတ်ႉထင်ႇ ပုၸေႇမိ ထမ်ႇမင်ႇ ပုၸေႇမိ သင်ႇၶင်ႇ ပုၸေႇမိ မႃႇတႃႇပိတႃႇၵုၼင်ႇ ပုၸေႇမိ ဢႃႇၸရိယၵုၼင်ႇ ပုၸေႇမိ။ ႁဝ်းတေလႆႈၵျၢင်ႉၵမ်တြႃးသေလႄႈ ပူႇၸေႃႇ ၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈႁဝ်းဝႃႈ။ ယဝ်ႉ ပေႃးလႆႈလူႇတၢၼ်းၸိူင်ႉၼႆ ႁဝ်းတေလႆႈဢထိထၢၼ်ႇဢဝ်သိၼ်သီႇလ။ ပေႃးပဵၼ်တၵႃႇႁဝ်းၶႃႈၼႆၵေႃႈ လူဝ်ႇမီးသိၼ်ႁႃႈ သိၼ်ပႅတ်ႇ သိၼ်ၵဝ်ႈႁေ ဢၢပ်ႇၼမ်ႉသုၵ်ႈတူဝ် သီၶိင်းလီလီငၢမ်းငၢမ်း ၵႂႃႇယူႇတီႈပဵတ်ႇတီႈယဵၼ် တီႈၵတ်းတီႈယဵၼ် ၸဝ်ႈဝႃႈ ၵႃႇယဝိဝေႇၵ ၸိတ်ႉတဝိဝေႇၵၼၼ်ႉ တီႈၵတ်းတီႈယဵၼ်ၼၼ်ႉသေယဝ်ႉ ၵႂႃႇယူႇတီႈထမ်ႈတီႈႁူၺ်ႈတီႈလွႆၵေႃႈလီ ယူႇတီႈႁေႃတီႈႁိူၼ်း တီႈၵတ်းတီႈယဵၼ် တီႈဢမ်ႇသုင်ႇၵဝ်းသေယဝ်ႉ သမႃႇထၢၼ်ႇဢဝ်သိၼ်သီႇလႁႃႈပိူင်ႁႃႈပႃးယဝ်ႉ။ သိၼ်သီႇလၼၼ်ႉ မၼ်းပဵၼ်ၶူဝ်လႆၶဝ်ႈသူႇဝဵင်းၶမ်းမႁႃႇၼိပ်ႉပၢၼ်ႇ။ ပေႃးဢမ်ႇမီးသိၼ်သီႇလၼႆ ပဵၼ်ၵူၼ်းႁၢင်ႈၸႃႉယဝ်ႉ ဢမ်ႇႁၢင်ႈလီဢႃႈ။ လူဝ်ႇမီးသိၼ်မၼ်ႈၵိုမ်း ပဵၼ်သင်ႇၶႃႇရႁၢၼ်းၵေႃႈ လူဝ်ႇမီးသီႇလသိၵ်ႉၶႃႇပုတ်ႈ မီးပတိမွၵ်ႉၶသင်ႇဝရသီႇလ ဢႃႇၸီႇဝသင်ႇဝရသီႇလ ယဝ်ႉၵေႃႈ ပတ်ႉၸယသၼသီႇလ သီႇလတင်းသဵင်ႈၼႆႉ သိၵ်ႉၶႃႇပုတ်ႈ သီႇပိူင်သီႇပႃး လူဝ်ႇမီးဝႆႉ သင်ႇဝရသီႇလတင်းသဵင်ႈ။ ပေႃးမီးသိၼ်မၼ်ႈၵိုမ်းယဝ်ႉ သမႃႇထၢၼ်ႇ ဢထိထၢၼ်ႇသေယဝ်ႉ တေႃႈႁဝ်းမႃးၶူၼ်ႉၶႆႈတူၺ်း သင်ႇဝေႇၵတြႃး မိူၼ်ၸိူင်ႉႁဝ်းဝႃႈမိူဝ်ႈဝႃးၼၼ်ႉၼႆႉ တူၺ်းႁၼ်တူၺ်းၸႃႇတိ ၵၢၼ်ၵိူတ်ႇမႃးၵေႃႈ တုၵ်ႉၶယဝ်ႉ၊ ၸရႃႇ ၵၢၼ်ထဝ်ႈ တုၵ်ႉၶ၊ ပျႃႇထိ ပဵၼ်ဢၼႃႇယေႃးၵႃႇ တုၵ်ႉၶ၊ မရၼ တၢင်းတၢႆၵေႃႈ တုၵ်ႉၶ၊ ၸုတိ ဢပႃႇယင်ႇ ႁဝ်းတၢႆၵႂႃႇ မိူင်းဢပႄႇသီႇပုင်ႇၼႆၵေႃႈ တုၵ်ႉၶယဝ်ႉ။ ဢတိတ ဢတိတ်ႈဢၼ်ပူၼ်ႉမႃးၵေႃႈ တုၵ်ႉၶ ၸိူင်ႉၼႆတိၵ်းတိၵ်းယဝ်ႉ။ လႆႈၵိူတ်ႇ လႆႈထဝ်ႈ လႆႈၸဵပ်း လႆႈပဵၼ် လႆႈတၢႆ၊ ဢၼႃႇၵတ်ႈတေမႃးၵေႃႈ ပဵၼ်ၸိူင်ႉၼႆယဝ်ႉ။ ၵႃႈၸူဝ်ႈပႆႇႁွတ်ႈၼိပ်ႉပၢၼ်ႇ ဢိတႃႇၼိ ၼႂ်းဢၶိင်ႇဢၶႃႇၵႃႇလယၢမ်းလဵဝ်ၼႆႉ မိူဝ်ႈမီးဢသၢၵ်ႈဢွၼ်ႇ မီးတူဝ်မီးၸႂ်ၼႆႉၵေႃႈ လႆႈပဵၼ်တုမ်ႇတုၵ်ႉၶ ၵပ်းတူဝ်တူႇတူဝ်ၼဝ်ႈ၊ လႆႈလဵင်ႉၶဝ်ႈပၼ်ၵိၼ် ၶဝ်ႈသုၵ်းၵူႈမိူဝ်ႈၵူႈဝၼ်း၊ လႆႈဢၢပ်ႇၼမ်ႉသီတူဝ်သီၶိင်းပၼ်မၼ်း၊ လႆႈႁႃဢႃႇႁႃႇရ ဢိတႃႇၼိ ဢႃႇႁႃႇရ ၵဝေႇသိတုၵ်ႉၶင်ႇ ဢၼ်ဝႃႈၼၼ်ႉ လႆႈႁႃဢႃႇႁႃႇရ တၢင်းယမ်ႉတၢင်းၵိၼ် မႃးလဵင်ႉဢသၢၵ်ႈဢွၼ်ႇႁဝ်း ၵူႈမိူဝ်ႈၵူႈဝၼ်းၵေႃႈ တုၵ်ႉၶယဝ်ႉ။ ပေႃးႁဝ်းမီးသင်ႇဝေႇၵတြႃးၸိူဝ်းၼႆႉ ၸႂ်ႁဝ်းမၼ်းပေႃးပဵၼ်ၵူၼ်းမိူၵ်ႈ၊ ၸႂ်ႁဝ်းၼႆႉ လေႃးၽၵေႃႈ ယုပ်ႈယွမ်းၵႂႃႇ၊ တေႃးသ မေႃးႁ ယုပ်ႈယွမ်းၵႂႃႇ။ မၼ်းပဵၼ်ထမ်ႇမတႃႇယဝ်ႉ။ ပေႃးလေႃးၽ တေႃးသ မီးမႃးၼႆၵေႃႈ ဢလေႃးၽ ဢတေႃးသ ဢမေႃးႁၼႆႉ မၼ်းႁၢႆၵႂႃႇၼႆ။ ၸင်ႇဝႃႈ လႅင်းမႃးၵေႃႈ ပေႃးမၼ်းမီးလႅင်းမႃးၼႆ လပ်းသိင်ႇၵေႃႈႁၢႆၵႂႃႇ၊ ပေႃးလပ်းသိင်ႇမႃးၼႆၵေႃႈ လႅင်းၵေႃႈႁၢႆၵႂႃႇ။ ၸင်ႇဝႃႈ ၼမ်ႉၼမ် ၼမ်ႉပႄႉၾႆး၊ ၾႆးၼမ် ၾႆးပႄႉၼမ်ႉ။ ၸင်ႇဝႃႈ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၶီႇၵူဝ်းႁူဝ်ႁဝ်းႁႃး သတ်ႉတၵႃႇ တင်းသဵင်ႈ တႃႇသေႇယဝ်ႉ ၶိုၼ်ႈၶိုၼ်ႈလူင်းလူင်း။ ပေႃးႁဝ်းမီးဝိၸ်ႉၸႃႇၺၢၼ်ႇ ႁၼ်ႁူႉၸႅင်ႈႁၼ်လႅင်းၸိူင်ႉၼႆ ႁူႉၼိူဝ်ရုပ်ႈၼၢမ်ႇၶၼ်ႇထႃႇ မၼ်ႈမၼ်ႈၵိုမ်းယဝ်ႉ။ ႁဝ်းၸုၼ်ႉလူႇၵၢပ်ႈတၢၼ်း ၽြႃးတြႃးသင်ႇၶႃႇႁေၼႆၵေႃႈ လုၵ်ႈတၢႆၵေႃႈ ဢမ်ႇပေႃးလႆႈလိူတ်ႇလႆႈမႆႈ ႁွင်ႉႁႆႈႁႃမၼ်း၊ မေးတၢႆၵေႃႈ ဢမ်ႇလႆႈႁွင်ႉႁႆႈႁႃမၼ်း၊ ၽူဝ်တၢႆၵေႃႈ ဢမ်ႇလႆႈႁွင်ႉႁႆႈႁႃမၼ်း၊ ငိုၼ်းၶမ်းၶူဝ်းၶွင် ဢုၵ်ႉၸႃႇ ယုပ်ႈယွမ်းၵႂႃႇ သဵင်ႈၵႂႃႇ လူႉၵႂႃႇၼႆၵေႃႈ ႁဝ်းဢမ်ႇလႆႈႁႆႈႁႃမၼ်း။ ၵွပ်ႈဝႃႈ ပဵၼ်သၽေႃးတြႃးယဝ်ႉ၊ မီးၸႂ်ၵတ်းၸႂ်ယဵၼ် မီးတြႃးသၢင်ႈဝႆႉၼႆ မေႃၸႂ်ဢုၵ်ႉၸႃႇ သုတုၵွင်းၸဵတ်းပႃး မီးဝႆႉၼႆ ၸႂ်ႁဝ်းၵတ်းႁဝ်းယဵၼ်ယဝ်ႉ။ ၵမ်းၼႆႉ ႁဝ်းႁႃးသတ်ႉတၵႃႇ လူႇၵျၢင်ႉလူႇၵမ်တြႃးယဝ်ႉ။ ႁဝ်းဢမ်ႇၵျၢင်ႉဢမ်ႇၵမ်ၼႆ မိူဝ်ႈၽုၵ်ႈမိူဝ်ႈႁိုဝ်းၵွၼ်ႇ ၸိုင်ၸိုဝ်ႈယိုတ်ႈယိုတ်ႈၵိုတ်းဝႆႉၼႆတႄႉ မၼ်းၸၢင်ႈႁၢမ်းပႅတ်ႈလၢႆ။ ပေႃးတၼ်း မႁႃႇထၼသထေး ၽြႃးပဵၼ်ၸဝ်ႈဝႃႈ ဢသၢၵ်ႈၶဝ် ပထမဢယွႆႇၵေႃႈ ဢမ်ႇလႆႈႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ၊ တုတိယဢယွႆႇၵေႃႈ ဢမ်ႇလႆႈႁဵတ်း၊ တတိယဢယွႆႇၵေႃႈ ဢမ်ႇလႆႈႁဵတ်း၊ မၼ်းလူၼ်ႇယဝ်ႉ ၸမ်တၢႆယဝ်ႉၼႆၵေႃႈ တြႃးလီတြႃးမျၢတ်ႈၵေႃႈ ဢမ်ႇလႆႈ ၼႆၵေႃႈ တၢႆပႅတ်ႈလၢႆလၢႆ သုမ်းၸၢတ်ႈသုမ်းၽဝ။ ၵိူတ်ႇမႃးပဵၼ်ၵူၼ်းၵေႃႈ သုမ်းၸၢတ်ႈသုမ်းပၢၼ်၊ ၵိူတ်ႇမႃးပဵၼ်ၵူၼ်းၵေႃႈ ၵိၼ်ၶဝ်ႈသုမ်းၶဝ်ႈ ၵိၼ်ၽၵ်းသုမ်းၽၵ်း ယူႇၼၵ်းၼင်လိၼ်မိူင်း ၵွပ်ႈပိူဝ်ႈမီးၸႂ်မိူၵ်ႈၸႂ်လိူင်ႇၼႆယဝ်ႉ။ သတ်ႉတဝႃႇတင်းသဵင်ႈ ၵူၼ်းတင်းသဵင်ႈ မၢင်ၵေႃႉၵေႃႈ လပ်းသိင်ႇမႃး၊ မၢင်ၵေႃႉ လပ်းသိင်ႇမိူဝ်းၵေႃႈမီး၊ မၢင်ၵေႃႉ လပ်းသိင်ႇမႃး လႅင်းမိူဝ်းၵေႃႈမီး၊ မၢင်ၵေႃႉ လႅင်းမႃး လႅင်းမိူဝ်းၵေႃႈမီး၊ မၢင်ၵေႃႉ လႅင်းမႃး လပ်းသိင်ႇမိူဝ်းၵေႃႈမီး ဝႃႈ လၢႆၸိူဝ်ႉလၢႆမဵဝ်း သတ်ႉတဝႃႇၼႆႉ မၼ်းမိူၼ်ၵၼ်။ ၼိဝ်ႉမိုဝ်းၵိူတ်ႇမႃးဝၼ်းလဵဝ်ၵေႃႈမိူၼ်ၵၼ်၊ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၽႂ်ၶိုင်ပွင်ဢၼ်လႂ်ၵေႃႈ တေလႆႈဢၼ်ၼၼ်ႉ။ ပုင်ႇၺႃႇၽိသင်ႇၶႃႇရ ဢပုင်ႇၺႃႇၽိသင်ႇၶႃႇရ ဢၼိၼ်ႇၸႃႇၽိသင်ႇၶႃႇရ တၢင်းသဵၼ်ႈတၢင်း ဢၵျွင်းတြႃးၼၼ်ႉ မိူၼ်ၸိူင်ႉ ၼႂ်းပထၢၼ်းၼၼ်ႉဝႃႈ ႁေတုပတ်ႉၸယေႃး ဢႃႇရမ်ႇမၼပတ်ႉၸယေႃး ဢထိပတိပတ်ႉၸယေႃး ဢၼၼ်ႇတရပတ်ႉၸယေႃး ဢၼ်ပိူၼ်ႈႁေႃးပထၢၼ်း ၵူႈမိူဝ်ႈၵူႈဝၼ်းၼႃႇ မၢၼ်ႈၶဝ် တႆးၶဝ်ႁေႃးၼႃႇ ပွင်ႇၸႂ်ၶဝ် ပွင်ႇၸႂ်ၶဝ် ဢမ်ႇႁူႉ ၵိုတ်းထၢင်ႇဝႃႈ ပဵၼ်တြႃးလီတြႃးမျၢတ်ႈ မျၢတ်ႈတႄႉမျၢတ်ႈယူႇ။ မၢင်ၵေႃႉၵေႃႈ ဢမ်ႇပွင်ႇၸႂ် ၸင်ႇဝႃႈ မီးဢၵျွင်းလွင်ႈတၢင်းမၼ်း ၸင်ႇပဵၼ်မႃး တၢင်းတုၵ်ႉၶၶျမ်းသႃႇ သုၶၶျမ်းသႃႇ ပဵၼ်ၵူၼ်းပဵၼ်ၽီ ၸိူဝ်ႉၽၼ်းၸိူဝ်းၼႆႉ ၼႆႉမၼ်းမီးဢၵျွင်းလွင်ႈတၢင်းမၼ်း ၸိူဝ်းၼၼ်ႉၼႆႉ ၸဝ်ႈဝုၼ်းၸုမ်ႉ တေႁေႃးၼႄပၼ် လွင်ႈၵျၢင်ႉတၢင်းၵမ်မဵဝ်းၼိုင်ႈ။ ယဝ်ႉ ႁဝ်းဢမ်ႇဢဝ်သင် လူဝ်ႇဢဝ်ဢႃႇၼႃႇပႃႇၼႃႇၼုသတိၵေႃႈယဝ်ႉ။ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃးၼႄပၼ်ဝႃႈ ၽႃႇဝိတႃႇ ပႁုလိၵတႃႇ ဢၽိၺ်ႇၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ္တတိ။ ပေႃးၽႃႇဝၼႃႇ ဢႃႇၼႃႇပႃႇၼႃႇၼုသတိ မဵဝ်းလႂ်ၼႆတႄႉ ၼႆတႄႉ သတိပထၢၼ်ႇသီႇပႃးၵေႃႈ တဵမ်ထူၼ်ႈယဝ်ႉ။ ပေႃးႁဝ်းတူၺ်းလူမ်းၶဝ်ႈလူမ်းဢွၵ်ႇ ၵဝ်ထူၺ်ႈၸႂ်ၶဝ်ႈ ဢမ်ႇထူၺ်ႈၸႂ်ဢွၵ်ႇ ၵဝ်ၵေႃႈတၢႆယဝ်ႉ၊ ထူၺ်ႈၸႂ်ဢွၵ်ႇ ဢမ်ႇထူၺ်ႈၸႂ်ၶဝ်ႈ ၵဝ်ၵေႃႈတၢႆယဝ်ႉ။ မိူဝ်ႈမီးဢႃႇယုဢသၢၵ်ႈဢွၼ်ႇ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၸုတုမ်ၵၼ် ႁွင်ႉဝႃႈပဵၼ်ၵူၼ်းၼႆတႄႉ မီးၵႃႈမီးၶၼ် ၵဝ်ၵေႃႈဝႃႈၵဝ်ၵျႃႉ မႂ်းၵေႃႈဝႃႈမႂ်းၵျႃႉ မၢၼ်ႈၵေႃႈဝႃႈမၢၼ်ႈၵျႃႉ တႆးၵေႃႈဝႃႈတႆးၵျႃႉ ၶႄႇၵေႃႈဝႃႈၶႄႇၵျႃႉ ၵဝ်ပဵၼ်သထေးဝႃႈ ၵဝ်ပဵၼ် မိူဝ်ႈၵူၼ်းမီးငိုၼ်းမီးၶမ်းဢႃႈ ပဵၼ်ၵူၼ်းသူပ်းၸႃးငႃးၽၢႆ ပဵၼ်ၵူၼ်းပၢၵ်ႇၵႃႈငႃးၶႅင် ပဵၼ်ၵူၼ်းယုမ်ႇယမ်ၽြႃးတြႃးသင်ႇၶႃႇ တၢႆၵႂႃႇယဝ်ႉ မီးၵႃႈမီးၶၼ်ယဝ်ႉ။ ပေႃးမီးၶဵဝ်ႈ ၶဵဝ်ႈငႅၼ်ႉၸေႃးၵေႃႈ ပေႃးမီးၶဵဝ်ႈသုၵ်ႉၵုင်ႇတေႃႇလေႃႇ ပဵၼ်ၼမ်ႉၼဝ်ႈၼမ်ႉၼွင်ၼမ်ႉတူႇလႆဢွၵ်ႇမႃး မဵၼ်တူႇမဵၼ်ၼဝ်ႈ ဢမ်ႇထူးသင် ဢၼ်ၼႆႉ မီးလွၼ်ႉမီးၵႅၼ်ႇ ပေႃးတၼ်းတူၼ်ႈၼိဝ်ႉတူၼ်ႈၵူၺ်ႈၼၼ်ႉယဝ်ႉ မိူၼ်ၸိူင်ႉႁဝ်းၵႆႉႁေႃးတႃႇသေႇၼၼ်ႉ။ ပေႃးမႃးတူၺ်းႁၼ်ထိုင်ၸိူင်ႉၼႆ မၼ်းလီသင်ဝေႇၵတြႃး ငိုၼ်းၵေႃႈဢမ်ႇလူဝ်ႇ ၶမ်းၵေႃႈဢမ်ႇလူဝ်ႇ ၵႅဝ်ႈသႅင်သင် ႁဝ်းလူႇတၢၼ်း ႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ ယႃႇပေဢဝ်လေႃးၽ တေႃးသ ၶီႇၵူဝ်ႁဝ်း ယဝ်ႉၵေႃႈ ၸုၼ်ႉၸုၼ်ႉၸႃးၸႃးသေ ၵျၢင်ႉၵမ်တြႃး။ ပေႃးဝႃႈႁဝ်းဢႃႇၼႃႇပႃႇၼႃႇၼုသတိသေယဝ်ႉၼႆ သတိပထၢၼ်ႇသီႇပႃး တဵမ်ထူၼ်ႈၵႂႃႇယဝ်ႉၼႃႇ။ ၸတ်ႉတႃႇရေႃး သတိပထႃႇၼႃႇ ပရိပူႇရဵၼ်ႇတိ ဝႃႈၼၼ် သတိပထၢၼ်ႇသီႇပႃး တဵမ်ထူၼ်ႈၵႂႃႇ ၵႃႇယ ဝေႇတၼႃႇ ၸိတ်ႉတ ထမ်ႇမၼၼ်ႉ ႁူႉႁၼ်ထိုင် ဢေႃႈ ၼေႃႈ သင်ႇၶႃႇရတြႃး မၼ်ႈမၼ်ႈၵိုမ်းၼေႃႈ တူၺ်းတီႈလူမ်းၶဝ်ႈလူမ်းဢွၵ်ႇၼႆႉ ပဵၼ်သၸ်ႉၸႃႇသီႇပႃးယဝ်ႉ။ ဢၼ်ႁဝ်းလႆႈထူၺ်ႈၸႂ်ၶဝ်ႈထူၺ်ႈၸႂ်ဢွၵ်ႇၼႆႉ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶယဝ်ႉ။ ယႃႇပေၶဝ်ႈၵေႃႈဝႃႈဢမ်ႇလႆႈ ယႃႇပေဢွၵ်ႇၵေႃႈဝႃႈဢမ်ႇလႆႈ လူမ်းၶဝ်ႈလူမ်းဢွၵ်ႇၼႆႉ ဢၼ်ႁဝ်းၶႂ်ႈမီးဢၵျွင်းတိုၵ်းသူၼ်းၼႆႉ ဢၼ်ၵဝ်ၶႂ်ႈထူၺ်ႈၸႂ်ၶဝ်ႈထူၺ်ႈၸႂ်ဢွၵ်ႇၼႆႉ ၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်သမုတယသၸ်ႉၸႃႇယဝ်ႉ။ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶယဝ်ႉ။ ဢေႃႈ ၸႂ်ႁဝ်းၵတ်းႁဝ်းယဵၼ် ပေႃးထူၺ်ႈၸႂ်ၶဝ်ႈထူၺ်ႈၸႂ်ဢွၵ်ႇတူၺ်း ပေႃးၸႂ်ႁဝ်းၵတ်းႁဝ်းယဵၼ် ၸႂ်မၼ်ႈၸႂ်ၵိုၼ်း ၸႂ်ဢမ်ႇပူႇ ၸႂ်ဢမ်ႇႁွၼ်ႉ ၸႂ်မႆႈ ပဵၼ်ၼိရေႃးထထၢတ်ႈ ဢသင်ႇၶတထၢတ်ႈ ၼိပ်ႉပၢၼ်ႇ ၶၼိၵၼိပ်ႉပၢၼ်ႇ ၼိုင်ႈၵႅပ်ႉၼိုင်ႈၵမ်းၼၼ်ႉ ၸင်ႇဝႃႈၼႆ ၸင်ႇလႆႈၸိုဝ်ႈဝႃႈ ၼိရေႃးထသၸ်ႉၸႃႇယဝ်ႉ။ ဢၼ်ၸႂ်ႁဝ်းတိုၵ်ႉၽွင်းမိူဝ်ႈ ၸႂ်ႁဝ်းမၼ်ႈႁဝ်းၵိုမ်း မီးသီႇလ သမႃႇထိ ပိင်ႇၺႃႇၼၼ်ႉ ၽွင်းမိူဝ်ႈႁဝ်းၵျၢင်ႉၵမ်တြႃးၽႃႇဝၼႃႇၼၼ်ႉ မၵ်ႉၵင်ႇပႅတ်ႇပႃး သဵၼ်ႈသိုဝ်ႈၸိုဝ်ႈၸႂ်ၼႆႉ ႁူမ်ႈပွင်ၵၼ်လီယဝ်ႉ ၸင်ႇလႆႈၸိုဝ်ႈဝႃႈ မၵ်ႉၵသၸ်ႉၸႃႇၼၼ်ႉ မိူဝ်ႈလူမ်းၶဝ်ႈလူမ်းဢွၵ်ႇၼၼ်ႉ တဵမ်ထူၼ်ႈၵႂႃႇယဝ်ႉ။ ၸတ်ႉတႃႇရေႃး သတိပထႃႇၼႃႇ ပရိပူႇရဵၼ်ႇတိ တဵမ်ထူၼ်ႈယဝ်ႉ။ ၸတ်ႉတႃႇရေႃး ဢရိယသၸ်ႉၸႃႇ ပရိပူႇရဵၼ်ႇတိ ႁူႉႁၼ်ၸႅင်ႈယဝ်ႉ။ ၵမ်းၼႆႉ ပေႃးၵျၢင်ႉၵမ်ၸိူဝ်းၼႆႉယဝ်ႉ ပေႃးသင်ႇၵၸဵတ်းပႃးၼၼ်ႉ သတိ ထမ်ႇမဝိၸယ ဝီႇရိယ ပီႇတိ ပသတ်ႉထိ သမႃႇထိ ဢုပဵၵ်ႉၶႃႇၼႆႉ ပဵၼ်မႃးႁင်းၵူၺ်းမၼ်းယဝ်ႉ တဵမ်ထူၼ်ႈၸႂ်ဝႃႈ။ ပေႃးဝႃႈ ၸတ်ႉတႃႇရေႃး သတိပထႃႇၼႃႇ ၽႃႇဝိတႃႇ ပႁုလိၵတႃႇ ပရိပူႇရဵၼ်ႇတိ ယဝ်ႉၵေႃႈ ပေႃးသင်ႇၵၸဵတ်းပႃးၼႃႇ သတ်ႉတပေႃးသင်ႇၵႃႇ ပရိပူႇရဵၼ်ႇတိ တဵမ်ထူၼ်ႈမႃးယဝ်ႉ ၵႃႈၼႆႉ တြႃးတင်းသဵင်ႈ ပေႃးထိပၵ်ႉၵိယတြႃး 10 ပႃး 37 ပႃးတင်းသဵင်ႈၼၼ်ႉ ႁိူဝ်းၶမ်း 37 လမ်းၼၼ်ႉ တေၼမ်းဢဝ်ဝေႇၼေယျသတ်ႉတဝႃႇတင်းသဵင်ႈ ဢၼ်ၵျၢင်ႉၵမ်ၸွမ်းဝိပသ်သၼႃႇၺၢၼ်ႇ ပထမၼၼ်ႉ ႁဝ်းတေလႆႈႁၼ်ရုပ်ႈၼၢမ်ႇသွင်ပႃး တူဝ်လႄႈၸႂ် ပဵၼ်ၵေႃႈပဵၼ်ယဝ်ႉ။ ပေႃးဝႃႈဝေႇတၼႃႇပဵၼ်မႃး ၸဵပ်းၵေႃႈၸဵပ်းယဝ်ႉ ၵႅၼ်ႇၵေႃႈၵႅၼ်ႇယဝ်ႉ ၶူမ်ၵေႃႈၶူမ်ယဝ်ႉ သႅပ်ႇၵေႃႈသႅပ်ႇယဝ်ႉ။ မီးတႃၵေႃႈမႆႈၸႂ်ၸွမ်းတႃ မီးႁူၵေႃႈမႆႈၸႂ်ၸွမ်းႁူ မီးၶူႈလင်ၵေႃႈမႆႈၸႂ်ၸွမ်းၶူႈလင် မီးလိၼ်ႉၵေႃႈမႆႈၸႂ်ၸွမ်းလိၼ်ႉ ဢၼႃႇယေႃးၵႃႇ ၶဵဝ်ႈၸဵပ်းဝႃႈ ၵမ်းၼိုင်ႈပဵၼ်ၼိုင်ႈ ပဵၼ်သဵပ်ႇသဵပ်ႇၵႅၼ်ႇၵႅၼ်ႇ တူင်ႉတေႃႇ လေႃႇသႂ်ႇၵၼ်မႃးၼႆႉ ၸိတ်ႉတဝိၺၢၼ်ႇ မၼ်းၸင်ႇၵိူတ်ႇပဵၼ်မႃးယဝ်ႉဢႃႈ။ လေႃးၽ တေႃးသ မေႃးႁ ၼႆႉ ၵႂႃႇၸႃႉမၼ်းပႆႇၵိူတ်ႇတိူဝ်ႉ မၼ်းမႃးပဵၼ်ၶႅၵ်ႇႁဝ်း ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ပေႃးႁဝ်းမီးဝိၸႃႇၼႆႉ မၼ်းႁၢႆၵႂႃႇလႃႈ။ လေႃးၽ ဢမ်ႇတၼ်းပဵၼ် တေႃးသ ဢမ်ႇတၼ်းပဵၼ် မေႃးႁ ဢမ်ႇတၼ်းပဵၼ် ၸႂ်ႁဝ်းၸိုၼ်ႈၸၢင်ႇလီငၢမ်းယဝ်ႉ။ ၼႂ်းဝၢင်ႇၵၢင်မၼ်းၼၼ်ႉၼႃႇ ပဵၼ်ၼိပ်ႉပၢၼ်ႇ ၼိရေႃးထထၢတ်ႈ ၸင်ႇဝႃႈ မတ်ႉၸျိမႃႇပတိပတႃႇ တၢင်းသဵၼ်ႈၵၢင်ၼၼ်ႉ ပဵၼ်တၢင်းၼိပ်ႉပၢၼ်ႇယဝ်ႉၼႆ ၽြႃးပဵၼ်ၸဝ်ႈ ႁေႃးၼႄပၼ်ယဝ်ႉ။ ယဝ်ႉ ပေႃးၼင်ႈၵျၢင်ႉၼင်ႈၵမ်တြႃးၽႃႇဝၼႃႇၼၼ်ႉ ႁဝ်းလူဝ်ႇတူၺ်းၸႂ်ႁဝ်း ၼိဝႃႇရၼတြႃးႁႃႈပႃးၼႆႉ ၵႃႇမၸၼ်ႇတ ပျႃႇပႃႇတ ထိၼမိတ်ႉထ ဢုတ်ႉထၸ ၵုၵ်ႉၵုၸ ဝိၸိၵိတ်ႉသႃႇ တင်းသဵင်ႈႁႃႈပိူင်ႁႃႈပႃးၼႆႉ မၼ်းပဵၼ်တြႃးဢၼ်ဢမ်ႇလီ မႃးႁၢမ်ႈတပ်ႉ ဢမ်ႇပၼ်ႁဝ်းလႆႈႁၼ်တြႃးလီ တြႃးမျၢတ်ႈ တြႃးၼိပ်ႉပၢၼ်ႇၼႃႇ မၼ်းပၼ်ႁဝ်းႁၼ် ၵႃႇမၸၼ်ႇတ ဢၼ်ဝႃႈၼၼ်ႉ ၸႂ်ၸပ်းၸႂ်ပႅၼ်ႇ ၵႃႇမၵုင်ႇဢႃႇယုင်ႇႁႃႈပႃး ပဵၼ်ရုပ်ႈၶဝ် သဵင်ၶဝ် ဢၢႆၶဝ် ရုပ်ႈပယုင်ႇ သတ်ႉတယုင်ႇ ၵၼ်ႇထယုင်ႇ ၸိဝ်ႇႁႃႇယုင်ႇ ၵၼ်ႇထယုင်ႇ ရသယုင်ႇ ပေႃးထပ်ႉပယုင်ႇတင်းသဵင်ႈ မၼေႃးဝိၺိၺ်ႇတင်းသဵင်ႈၼႆႉ ၼႂ်းၸႂ်ႁဝ်း မၼ်းပဵၼ်ၸေႇတသိၵ်ႈ ၸိတ်ႉတဝိၺိၺ်ႇ ႁူၵ်းပိူင်ႁူၵ်းပႃး ဢႃႇယတၼ တၢင်းၼႂ်းတၢင်းၼွၵ်ႈၼႆႉ တူင်ႉတေႃႇလေႃႇသႂ်ႇၵၼ်မႃး ၸင်ႇၵိူတ်ႇပဵၼ်တူဝ်ပဵၼ်ၸႂ်မႃး။ ႁဝ်းဢမ်ႇႁူႉၵၼ်ထိုင်ဝႃႈ တူဝ်ၵဝ်တူဝ်မႂ်း။ ၽြႃးပဵၼ်ၸဝ်ႈႁေႃးဝႃႈ ဢၼိၸ်ႉၸ ႁဝ်းသမ်ႉဝႃႈပဵၼ်ၼိၸ်ႉၸ၊ ၽြႃးပဵၼ်ၸဝ်ႈႁေႃးဝႃႈ တုၵ်ႉၶ ႁဝ်းသမ်ႉဝႃႈပဵၼ်တူဝ်သုၶ၊ ၽြႃးပဵၼ်ၸဝ်ႈႁေႃးဝႃႈ ဢၼတ်ႉတ ႁဝ်းသမ်ႉဝႃႈပဵၼ်တူဝ်ဢတ်ႉတ တူဝ်ၵဝ်တူဝ်မႂ်း တိတ်ႉထိ တၢင်းႁၼ်ႁဝ်း ဢယူႇၽိတ်း ဢယူႇပိူင်ႈၸိူဝ်းၼၼ်ႉ ၸင်ႇပႃးလႆႈၵိူတ်ႇလႆႈပဵၼ်လႆႈတၢႆ။ ယဝ်ႉၵေႃႈၼႆ ႁဝ်းလူဝ်ႇႁူႉဢၼ်ထိုင်ဝႃႈ ဢေႃႈ ဢၼ်ပဵၼ်ၼိဝႃႇရၼတြႃးႁႃႈပႃးၼႆႉ ၵႃႇမၸၼ်ႇတ ၸႂ်ၸပ်းၸႂ်ပႅၼ်ႇ လွင်ႈဢႃႇယုၵႃႇမၵုင်ႇႁႃႈပႃး တီႈႁိူၼ်းတီႈမေး လုၵ်ႈမေးၸဝ်ႈၽူဝ် တီႈၼႃႈၵၢၼ်ၼႃႈငၢၼ်း ၵူႈမဵဝ်းမဵဝ်းၼၼ်ႉ ၸႂ်ၽူင်ႉၸႂ်တႅၵ်ႇၸိူဝ်းၼၼ်ႉ ႁဝ်းလူဝ်ႇၸၵ်းၸၼ်မႃး မႃးတူၺ်းလူမ်းၶဝ်ႈလူမ်းဢွၵ်ႇ ၽႃႇဝၼႃႇတိၵ်းတိၵ်းယဝ်ႉ။ ၵဝ်ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ တေလႆႈတၢႆၼဝ်ႈၵႂႃႇယဝ်ႉ။ ငိုၼ်းၵေႃႈဢမ်ႇၵႂႃႇၸွမ်း ၶမ်းၵေႃႈဢမ်ႇၵႂႃႇၸွမ်း ငိုၼ်းၶမ်းၵႅဝ်ႈသႅင် လုၵ်ႈလၢင်းၼၢင်းမေး ၵဝ်ႁၵ်ႉၵဝ်ႁွမ်တၢၼ်ႇၼႆႉ မီးသင်ၵႂႃႇၸွမ်း မီးၵုသူဝ်ႇဢၵုသူဝ်ႇ မီးတြႃးၼႆႉၵေႃႈယဝ်ႉ ၵႂႃႇၸွမ်းၵဝ်ၼႆႉ သွၼ်ၸႂ်ၸဝ်ႈၵဝ်ႇမၼ်းၸိူဝ်းၼႆႉ ၸဝ်ႈၵဝ်ႇဢမ်ႇသွၼ်ၸဝ်ႈၵဝ်ႇမၼ်း ၽႂ်သမ်ႉတေမႃးသွၼ်၊ ၸဝ်ႈၵဝ်ႇမီးလူၸဝ်ႈၵဝ်ႇမၼ်း ၽႂ်သမ်ႉတေမႃးႁဵၼ်းလူ။ ဢၼ်ၼႆႉ ၼႃႈႁဝ်းၵေႃႈလူဝ်ႇသုၵ်ႈႁင်းၵူၺ်း။ ဢၼ်ၼႆႉ မၼ်းပဵၼ်သၽေႃးတြႃး။ ယဝ်ႉ ဢၼ်ၼိုင်ႈၼႆႉ ၸိုဝ်ႈဝႃႈ ပျႃႇပႃႇတ ၸႂ်ၶူတ်ႇ ၸႂ်တေႃးသ မေႃးႁ ၸႂ်ၶူတ်ႇ ၸႂ်ၸႃႉ ၸႂ်လမ် ၸႂ်ၵမ်ႇ ၸႂ်လွမ်ၸင်းပိူၼ်ႈၸိူဝ်းၼၼ်ႉ ၸႂ်ဢမ်ႇလီဢမ်ႇငၢမ်း ၸႂ်ႁၢႆႉၸႂ်ၵျၢမ်းၸိူဝ်းၼၼ်ႉ ပေႃးမီးမႃး ပေႃႇမႃး ဢေႃႈ ၵဝ်ၵႂႃႇတူၵ်းမေႃႈငရၢႆး ၵွပ်ႈပိူဝ်ႈၸႂ်တေႃးသ ၸႂ်ပရိၶၢတ်ႈ ၶွတ်ႇၵမ်ၶွတ်ႇဝဵၼ်း ၵဝ်လွမ်ၸင်းၵေႃႉၼၼ်ႉ ဢီႇၼၼ်ႉ ဢၢႆႈၼႆႉ ၵေႃႉၼၼ်ႉ ၵဝ်ဢမ်ႇၸိူၵ်ႈ ၵဝ်ဢမ်ႇလူၸိူဝ်းၼၼ်ႉ ၼႃႇလူၸိူဝ်းၼၼ်ႉ ၵွပ်ႈပိူဝ်ႈၼႆယဝ်ႉ ႁဝ်းၶိုၼ်းမႃးသိမ်းသွၼ်ၸႂ် ၸဝ်ႈၵဝ်ႇမၼ်း မီးၸႂ်မႅတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မၼ်းၵေႃႈတေတၢႆယူႇ ၵဝ်ၵေႃႈတေတၢႆယူႇ ဢမ်ႇလူၸင်းၵၼ် မၢၼ်ႈဝႃႈ တႆးဝႃႈ ၵူႈမဵဝ်းမဵဝ်း ၵူႈၽႃႇသႃႇ ၵူႈၶိူဝ်းၶိူဝ်းၼႆႉ ပႄႉၵိၼ်ႁူဝ်ၵၼ်ၵေႃႈ ယႃႇပေလၵ်ႉၸွင်ႇၸင်းၵၼ် မီးၸိူဝ်ႉမီးၶိူဝ်း ပေႃးဝႃႈၸွမ်းပရမတ်ႉထသၸ်ႉၸႃႇၼႆႉ မၼ်းပဵၼ်ဢၼ်လဵဝ်ၵူၺ်း။ တၢႆၵေႃႈယဝ်ႉ လိၼ်ၵေႃႈပဵၼ်လိၼ် ၼမ်ႉၵေႃႈပဵၼ်ၼမ်ႉ ၾႆးၵေႃႈပဵၼ်ၾႆး လူမ်းၵေႃႈပဵၼ်လူမ်းၵႂႃႇယဝ်ႉ။ ၶိူဝ်းၼႆႉပဵၼ်ႁိူၼ်းဝူင်ႈထူင်ၼဝ်ႈ တုမ်ၶီႈထူင်ၵူၼ်ႈပွင်ႇ ဢတုၸုၸ ဢမ်ႇလီဢမ်ႇငၢမ်း ဢသုၽ ဢမ်ႇလီဢမ်ႇငၢမ်း ၽြႃးပဵၼ်ၸဝ်ႈႁေႃးၼႄပၼ်ၼၼ်ႉ ႁဝ်းၶိုၼ်းဢဝ်သွၼ်ၸႂ်ၸဝ်ႈၵဝ်ႇ ယဝ်ႉၵေႃႈမႆႈမႃး ထိၼမိတ်ႉထ ၸႂ်ငူဝ်ႈငဝ်ႁဝ်ၼွၼ်း ၸႂ်ငိူဝ်ႈၸႂ်ငဝ် ငိုပ်ႈငဝ်ႁဝ်ၼွၼ်းၸိူဝ်းၼၼ်ႉ မိူဝ်ႈၽွင်းမိူဝ်ႈၼင်ႈၵၢၼ်တြႃးၼၼ်ႉ ႁဝ်းလူဝ်ႇသွၼ်ၸႂ်ၵဝ်ႇမၼ်း လူဝ်ႇမီးသတိတြႃး။ ပေႃးဝႃႈၶႂ်ႈၼွၼ်းၼႃႇလႃႇၼႆၵေႃႈ ဢဝ်ၼမ်ႉမႃးသုၵ်ႈၼႃႈ ပေႃးမၼ်းၶႂ်ႈၼွၼ်းၵေႃႈလူဝ်ႇၼွၼ်း ၶီႈၵႅင်းတင်းပႃလႄႈ ၼွၼ်းၵေႃႈဝႃႈၼွၼ်းယဝ်ႉ ၵိူင်ႇယဝ်ႉ ၼွၼ်းယဝ်ႉ ပဵၼ်ယဝ်ႉ ပေႃးႁိူဝ်ႉၵေႃႈႁိူဝ်ႉယဝ်ႉ မွႆႈယဝ်ႉ။ ပေႃးႁဝ်းလႆႈတၢႆၸွမ်းဢမၢတ်ႈသတိတြႃးၼၼ်ႉ ႁဝ်းမီးၺႃႇၼသမ်ႇပယုတ်ႈ မီးၺၢၼ်ႇပိင်ႇၺႃႇၼႆႉ တၢႆၵေႃႈ ႁဝ်းတၢႆၵိုၵ်းတြႃး တၢႆၵိုၵ်း ၽြႃးတြႃးသင်ႇၶႃႇ တၢႆၵိုၵ်းတႃႇၼ သီႇလ ၽႃႇဝၼႃႇ လႆႈၵႂႃႇတၢင်းလီယဝ်ႉ မၼ်းလႆႈၵႂႃႇၽုင်ႇတႂ်ႈယဝ်ႉ။ ပေႃးႁဝ်းမီးသတိတြႃး ၸႂ်ၸပ်းၸႂ်ၸွႆး ၸွမ်းလုၵ်ႈၸွမ်းမေး ၸွမ်းငိုၼ်းၸွမ်းၶမ်း မီးဢမၢတ်ႈသတိတြႃး ပေႃးဝႃႈႁိူဝ်ႉၵေႃႈဢမ်ႇႁူႉ ပဵၼ်သင်ၵေႃႈဢမ်ႇႁူႉ ၸႂ်ၸပ်းၸိူဝ်းၼၼ်ႉ တၢႆၵႂႃႇ ၸႂ်ၽုင်ႉၸႂ်ယၢႆႈၸိူဝ်းၼၼ်ႉၼႆႉ ႁဝ်းၸၢင်ႈၵႂႃႇပဵၼ်ပိၵ်ႉတူႇပိၵ်ႉတႃႇ ၵႂႃႇတူမ်းမွင်ဢလႆးယဝ်ႉ ဢၼ်ၼႆႉ။ ၸင်ႇဝႃႈ မီးၸႂ်လီၸႂ်ငၢမ်းၼႆႉ တူၺ်းႁၼ်ထိုင် ၼိဝႃႇရၼတြႃး ထိၼမိတ်ႉထ ဢုတ်ႉထၸၼႆၵေႃႈ ၸႂ်ၽုင်ႉၸႂ်တႅၵ်ႇၸႂ်ယၢႆႈၸိူဝ်းၼၼ်ႉ ၽုင်ႉလႄႈ ၽုင်ႉသေလႄႈ လဝ်ႈၸိူဝ်းၼၼ်ႉၵေႃႈ လူဝ်ႇထိင်းၸႂ်ႁဝ်း၊ ပေႃးထိင်းၸႂ်မၼ်း မၼ်ႈၵႅၼ်ႇယဝ်ႉ မၼ်းၸင်ႇလီယဝ်ႉ။ ယဝ်ႉ ဝိၸိၵိတ်ႉသႃႇ ၸႂ်သင်ၵႃႇ ယူဝ်းမႃး ယုမ်ႇယႃႇ မႃးယုမ်ႇယႃႇ ၽြႃး တြႃး သင်ႇၶႃႇ သႃႇသၼႃႇ ပေႃႈမႄႈမီးတႄႉႁိုဝ်၊ ၸဝ်ႈဝုၼ်းၸုမ်ႉ မျၢတ်ႈတႄႉႁိုဝ်၊ ၵုင်ႇၽြႃး တြႃး သင်ႇၶႃႇ မျၢတ်ႈတႄႉႁိုဝ်၊ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ မီးတႄႉႁိုဝ်၊ ၼိပ်ႉပၢၼ်ႇမီး မီးၼႆႉ ၸႂ်သင်ၵႃႇ ယူဝ်းမႃး မီး ႁဝ်းမီးတင်းသတ်ႉထႃႇ ယုမ်ႇယမ်လီလီငၢမ်းငၢမ်း မီးပူႇႁႃႈပႃး သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ႁႅင်းႁႃႈပိူင်ႁႃႈပႃးၼႆႉ ႁဝ်းတေလႆႈႁွတ်ႈၼိပ်ႉပၢၼ်ႇမၼ်ႈမၼ်ႈယဝ်ႉ။ ၸိူင်ႉၼၼ် ၽြႃးတေႃႇပဵၼ်ၸဝ်ႈႁဝ်း လႆႈတေႇသၼႃႇ လႆႈႁေႃးပၼ်ႁဝ်းၸိူင်ႉၼႆၼႆႉ ႁဝ်းလူဝ်ႇဝိူင်ႈဝႄႈသေ ၸႂ်ႁဝ်းၼႆႉလူဝ်ႇ ၸႂ်ႁဝ်းၼၼ်ႉလူဝ်ႇ ဝိူင်ႈဝႄႈသေ ယင်းၼိဝႃႇရၼတြႃး ၼိဝႃႇရၼႁႃႈပႃးၼႆႉ မၼ်းပဵၼ်လွင်ႈတၢင်းလီ မိူၼ်ၸိူင်ႉၸိူဝ်း ၽြႃးပဵၼ်ၸဝ်ႈ ဢပုမ်ႇပမၢတ်ႈတႅၵ်ႈ မိူၼ်ၸိူင်ႉၼမ်ႉၼၼ်ႉယဝ်ႉ။ ၼမ်ႉၼႆႉ မၼ်းသႂ်ၼၼ်ႉ ၼမ်ႉၶုၼ်ႇၼၼ်ႉ ၵႃႇမၸၼ်ႇတ ဢၼ်ဝႃႈၼၼ်ႉ မိူၼ်ၸိူင်ႉၼမ်ႉၼၼ်ႉ မိူဝ်ႈၵွၼ်ႇၸႃႉၼႆႉ သႂ်ယူႇ ၵမ်းၼႆႉမႃးသမ်ႉဢဝ်ၼမ်ႉယႃႈၶွင်ႇ ၼမ်ႉယႃႈလိူင် ၼမ်ႉယႃႈလႅင် ၸိူဝ်းၼၼ်ႉ ၼမ်ႉယွမ်ႉၵူႈမဵဝ်းမဵဝ်းၼၼ်ႉၼႃႇ ဢဝ်မႃးသႂ်ႇၼမ်ႉႁေ လူႉလႄႈလူႉလႄႈၵၼ်သေယဝ်ႉၼႆႉ ႁဝ်းၵႂႃႇယၵ်ႉတူၺ်း ငဝ်းႁဝ်းၵေႃႈဢမ်ႇႁၼ်။ ဢၼ်ၼၼ်ႉၵေႃႈ ၸိူင်ႉၼၼ်ၼႆႉ ပေႃးဝႃႈ ၸႂ်ၵႃႇမၵုင်ႇႁႃႈပႃး ၶဝ်ႈမႃးၼႂ်းၸႂ်ႁဝ်း မၼ်းလပ်းသိင်ႇမိူင်း လပ်းသိင်ႇၵႂႃႇ ပဵၼ်ၵမ်းပဵၼ်ၵမ်းယဝ်ႉ မၼ်းမႃးၼိုင်ႈၵႅပ်ႉၼိုင်ႈၵမ်းၵူၺ်း။ လေႃးၵ လေႃးၵီႇ ၵႃႇမၵုင်ႇႁႃႈပႃးၼႆႉတႄႉ ပေႃးမီးဝိၸႃႇၺၢၼ်ႇၼႆႉ တူၺ်းႁၼ် ဢသုၽ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉတႄႉ ႁဝ်းၵေႃႈပႄႉမၼ်းၼႃႇ ၼမ်ႉၼမ် ၼမ်ႉပႄႉၾႆး ၾႆးၼမ် ၾႆးပႄႉၼမ်ႉ မိူၼ်ၸိူင်ႉႁဝ်းဝႃႈၼၼ်ႉယဝ်ႉ။ ယဝ်ႉ ဢၼ်ပဵၼ်ပျႃႇပတၼႆႉသမ်ႉ ပဵၼ်ၸိူင်ႉႁိုဝ် မိူၼ်ၸိူင်ႉၼမ်ႉဢၼ်တင်ႈဝႆႉၼိူဝ်ၾႆးၼၼ်ႉ ၽူတ်ႉမႆႈယူႇဢႃႈ ၽူတ်ႉမႆႈယူႇ ၽူတ်ႉၽူတ်ႉၸိူင်ႉၼၼ် လိူတ်ႇလိူတ်ႇမႆႈမႆႈ ႁဝ်းၵႂႃႇယၵ်ႉတူၺ်းငဝ်းမၼ်းၵေႃႈ ဢမ်ႇႁၼ် ၵွပ်ႈဝႃႈမီးလူမ်းတေႃးသၼၼ်ႉ ႁဝ်းဢမ်ႇႁူႉၸၵ်းၸႂ်ၸဝ်ႈၵဝ်ႇမၼ်း။ ယဝ်ႉ ၸႂ်ထိၼမိတ်ႉထၼၼ်ႉ မိူၼ်ၸိူင်ႉၸိူင်ႉႁိုဝ် မိူၼ်ၸိူင်ႉၼမ်ႉၼွင်တီႈၼိုင်ႈၼႆသမ်ႉ မီးၽမ်ၶဝ် မီးတဝ်ႈၵႆၶဝ် မီးၽိူဝ်မႆႉၽိူဝ်တွၵ်ႇ မႃးပူၵ်းသုမ်ႇဝႆႉၼၼ်ႉၼႃႇ ငိုပ်ႈငဝ်ႁဝ်းၼွၼ်းၼၼ်ႉ ႁဝ်းၵႂႃႇယၵ်ႉတူၺ်းၵဝ်ႈငဝ်း ငဝ်းႁဝ်းၵေႃႈဢမ်ႇႁၼ်ၼေႃႈ။ ၽြႃးပဵၼ်ၸဝ်ႈ ဢပုမ်ႇပမၢတ်ႈတႅၵ်ႈ။ ယဝ်ႉ ဢၼ်ၸႂ်ႁဝ်းထႅင်ႈမဵဝ်းၼၼ်ႉ မိူၼ်ၸိူင်ႉၸိူင်ႉႁိုဝ် မိူၼ်ၸိူင်ႉၼမ်ႉၼႆႉ မၼ်းၽုင်ႉ ၽႄႈလႄႈလဝ်းၼၼ်ႉ ႁဝ်းမႃးႁဵၼ်းၵႂႃႇသိုင်ႈၼႃႇ ၽုင်ႉၵႂႃႇၼၼ်ႉ ႁဝ်းၵေႃႈဢမ်ႇႁၼ်ငဝ်းႁဝ်းဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈတႅၵ်ႈၼႄပၼ် ၼိဝႃႇရၼတြႃး။ ယဝ်ႉ ပေႃးၼိဝႃႇရၼတြႃးၼႆႉ ဢွၵ်ႇၵႂႃႇယဝ်ႉၼႆႉ ၸႂ်ႁဝ်းၼၼ်ႉ ၵျၢင်ႉၵမ်တြႃး ၶူၼ်ႉၶႆႈတူၺ်း သိၼ်သီႇလႁဝ်း။ ႁႂ်ႈၶိုၼ်းၸိူင်ႉၼႆ ႁဝ်းတေႁေႃးလွင်ႈ မႁႃႇထၼသထေးၵမ်းၼိုင်ႈ။ မႁႃႇထၼသထေး မိူဝ်ႈယၢမ်းၼၼ်ႉ မိူင်းသႃႇဝတ်ႉထိၼၼ်ႉ မီးသွင်ၶႃ ပေႃႈၽူဝ်မေး ၶဝ်ၼႆႉ ပဵၼ်သထေး မီးငိုၼ်းမီးၶမ်း ၼမ်ၼႃလႃႈ။ ၶႂ်ႈတိတ်းၵႅပ်ႉၵႅပ်ႉၼႄ ၼႄပၼ်သူၵဝ်ႁႃးၵေႃႈ ယၢမ်ႈယိၼ်းတႃႇသေႇ မႁႃႇထၼသထေးၼႆႉ တင်းသွင်ၽၢႆႇသွင်ပႃႈၼႆႉၵေႃႈ မီးလုၵ်ႈယိင်းလုၵ်ႈၸၢႆးသေ ဢဝ်မႃးလၵ်ႉၽၢၵ်ႇ ႁဵတ်းပွႆးသွင်ႇမင်ႇၵလႃႇၵၼ်သေၼႆႉ ဝၢႆးလိုၼ်းၼၼ်ႉမႃး ဢူႈမႄႈၶဝ်တၢႆယဝ်ႉ ၸင်ႇဢဝ်ဢုၵ်ႉၸႃႇဢမူၺ်ႇတင်းသဵင်ႈ ဢုၵ်ႉၸႃႇယတၼႃႇ ၵႅဝ်ႈသႅင် မႃးႁူမ်ႈႁွင်း ပွင်ၵၼ်ၼၼ်ႉ မီးယူႇ 120 ၵုၵ်ႉတေႇယဝ်ႉ။ ယူႇၵႂႃႇယူႇမႃးယဝ်ႉၼႆႉ ပေႃႈမႄႈၵေႃႈ မိူဝ်ႈယင်းမီးတူဝ်မီးၸႂ်ၼႆႉ ဢမ်ႇသင်ႇသွၼ်သင် လွင်ႈတၢင်းပိင်ႇၺႃႇသင်ၵေႃႈ ဢမ်ႇမီး ႁူႉၵႃႈထွမ်ႇၵႂၢမ်းႁေ ႁွင်ႉၵႂၢမ်းႁေ တူၺ်းမႄႈၵႃႈၼၢင်းဝႅၼ်ႁေ ၸဵင်တူၺ်းပိူၼ်ႈထွမ်ႇတူၺ်း ပွႆးၵွင် ၵူႈလူင်တွင်ႇမွင်းသႅင် ၸိူဝ်းၼၼ်ႉၵူၺ်းၼႆႉ ဢဝ်ပႅတ်ႈလၢႆယဝ်ႉ။ ၵမ်းၼႆႉမႃး ပိင်ႇၺႃႇၺၢၼ်ႇမီး ယုမ်ႇပိူင်ႈပေႃးၼၼ်ယဝ်ႉၼႆႉ ႁူပ်ႉယႃႉသႃႇသၼႃႇၽြႃးပဵၼ်ၸဝ်ႈသေတႃႉၼႆၵေႃႈ ၶဝ်ၵေႃႈဢမ်ႇလႆႈယႃႉသႃႇသၼႃႇၽြႃးပဵၼ်ၸဝ်ႈဢႃႈ။ မီးၸႂ်သိၼ်ၸႂ်ဝုၼ် မီးၸေႇတၼႃႇသတ်ႉထႃႇ တႃႇၼၵေႃႈဢမ်ႇလႆႈၶိုင်ပွင် သီႇလၵေႃႈဢမ်ႇလႆႈတိုဝ်းၵမ် ၽႃႇဝၼႃႇဢမ်ႇလႆႈႁဵတ်းဢမ်ႇလႆႈသၢင်ႈယဝ်ႉ။ ၵမ်းၼႆႉမႃး ဢသၢၵ်ႈဢယႂ်ႇယႂ်ႇမႃးယဝ်ႉၼႆၵေႃႈ ၶဝ်ၵေႃႈယူႇၵႂႃႇယူႇမႃး ပဵၼ်သထေးၵႄႇၼိူဝ်ႉႁိူဝ်ႉတူဝ်မႃး ထဝ်ႈမႃးယဝ်ႉ ဢသၢၵ်ႈလႆႈ 20-30 ပီမႃးၼႆ သမ်ႉမီးလုၵ်ႈမီးလၢင်း သိုပ်ႇၸိူဝ်ႉတႅၼ်းၶိူဝ်း ယူႇၵႂႃႇယူႇမႃးယဝ်ႉ။ ၵမ်းၼႆႉမႃးၼႆ သမ်ႉ ဢလွင်ႈဢၼ်လႄႈၼၼ်ႉ သမ်ႉမီးမုၵ်ႉၸုမ်း ပဵၼ်ၵူၼ်းထူင်လဝ်ႈ ၵူၼ်းၶီႈလဝ်ႈၼၼ်ႉၼႃႇ ၵူၼ်းမဝ်းလဝ်ႈ မဝ်းယႃႈမဝ်းၵမ်ၸိူဝ်းၼၼ်ႉ ၸင်ႇဝႃႈ ဢေႃႈ ပေႃးႁဝ်းၵႂႃႇၸွႆႈၵႂႃႇၵဝ်းသထေးၵေႃႉၼႆႉၼႆႉ ႁဝ်းတေလႆႈငိုၼ်းလႆႈၶမ်း လႆႈထၢင်ႇႁၢင်ႈ ႁဝ်းလႆႈၵိၼ်ဢွမ်လဝ်ႈယဝ်ႉ ဝႃႈၸိူင်ႉၼႆသေၼႆႉ ၵူၼ်းၶီႈလဝ်ႈၼႆႉၵေႃႈ မၼ်းတိုၵ်ႉမီးမႃးတႄႇမိူဝ်ႈလႂ်၊ ၵူၼ်းၶီႈယႃႈၶီႈလဝ်ႈၼႆႉၵေႃႈ မၼ်းတိုၵ်ႉၵၢပ်ႈပၢၼ်ၶႃႈလႃႈၵေႃႈမီး၊ ၵၢပ်ႈႁဝ်းၼႆႉၵေႃႈ မၼ်းတိုၵ်ႉမီး။ ၶႂ်ႈလွင်ႈလဝ်ႈၼႆႉ လူဝ်ႇႁေႃးလွင်ႈပိုၼ်းလဝ်ႈၼႄပၼ်ႁိုဝ်ၵေႃႈယဝ်ႉ။ ပေႃးဢမ်ႇႁေႃး သူတေဢမ်ႇႁူႉၸၵ်းလဝ်ႈမၼ်း တႄႇတီႈလႂ်မႃးၼႆႉ ၽႂ်ၵေႃႈႁဵတ်းဢွၼ်တၢင်းၼႆႉ သူဢမ်ႇႁူႉၸၵ်းၼႆႉ။ ၸဝ်ႈဝုၼ်းၸုမ်ႉႁူႉ ႁဝ်းႁူႉပိုၼ်းမၼ်း ၽႂ်ၵေႃႈတႄႇမၼ်း ႁဝ်းႁူႉ။ ၵမ်းၵွႆႈႁေႃးၼေႃႈ။ ၵမ်းၼႆႉမႃး ၵူၼ်းၶီႈလဝ်ႈၶီႈယႃႈၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈၵိၼ်လဝ်ႈယွင်ႇယွင်ႇမဝ်းမဝ်းသေၼႆၵေႃႈ သထေးၼႆႉ သမ်ႉၵႂႃႇၶႃးၸႃး ၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းသႃႇဝတ်ႉထိ ၵူႈမိူဝ်ႈၵူႈဝၼ်းၼႃႇ ၶိုဝ်းၵႂႃႇၶႃးၸႃး ဝၼ်းလႂ်သွင်ပွၵ်ႈ မိူဝ်ႈၸဝ်ႉမိူဝ်ႈလႃႈၸိူဝ်းၼႆႉၵႂႃႇ ပေႃးပွၵ်ႈမႃးၼႆၵေႃႈ ၵူၼ်းၶီႈလဝ်ႈၼႆႉ မႃးပႂ်ႉၵၢင်တၢင်းၼႆႁေၼေႃႈ။ ဢၼ်တၢင်းတေႁေႃးသိုပ်ႇၵႂႃႇၼႆႉ တေႁေႃးလွင်ႈပိုၼ်းလဝ်ႈမၼ်းတႄႇ တီႈလႂ်မႃး ၽႂ်ႁဵတ်းဢၼ်တၢင်းၼႆႉ ႁဝ်းတေႁေႃးၼႄပၼ် မိူဝ်ႈယၢမ်းၼၼ်ႉ မိူဝ်ႈသင်ၵေႃႇၽႃႉလႃႉၵေႃႇမိူင်း ၼင်လိၼ်မိူင်း ပထမၵၢပ်ႈမၼ်းတႄႇမႃးၼၼ်ႉ လဝ်ႈမၼ်းတႄႇမႃးဢၼ်တၢင်းၸိူင်ႉႁိုဝ်ၼႆ လဝ်ႈလႄႈယႃႈၽိၼ်ႇယႃႈမဝ်းၼႆႉ မၼ်းပဵၼ်မႃး ယင်းမီးၸဝ်ႈယသေႉပႃးၼိုင်ႈဝႃႈ ၵႂႃႇတုင်းသွမ်းၵိၼ်ၶဝ်ႈၼႂ်း ၵိၼ်ၶဝ်ႈသွမ်းၼႂ်းမိူင်းပႃႇရႃႇၼသီႇၼႆႉ တုင်းသွမ်းသေ သမ်ႉဢဝ်ၶဝ်ႈသၢၵ်ႈၵႅင်လိူဝ် ၶဝ်ႈလႅင်ၵႅင်ပူတ်ႇ မႃးပႅတ်ႈဝႆႉႁိမ်းဝၢင်းၵျွင်းၸိူဝ်းၼၼ်ႉ မႃးပႅတ်ႈဝႆႉသေ မႃးၵိၼ်လိူဝ်ၸိူဝ်းၼၼ်ႉ မႃးထွၵ်ႇပႅတ်ႈပဵၼ်ၶဝ်ႈလႅင်ၵႅင်ပူတ်ႇ မီးၵူႈမဵဝ်း မီးၶိင် မီးၶႃႇ မီးၶဝ်ႈသုၵ်း မီးၵူႈမဵဝ်းမဵဝ်း ပဵၼ်မၢၵ်ႇပဵၼ်မွၵ်ႇ ၵူႈမဵဝ်းမဵဝ်း မၼ်းလေႃးလႄးလေႃးလႄးၵၼ် လၢႆမိုဝ်ႉလၢႆဝၼ်း မၼ်းၼဝ်ႈမႃးယဝ်ႉၼႆ။ မၼ်းၼဝ်ႈမႃးလႄႈ ၸင်ႇဝႃႈပဵၼ်မေႇရယ မေႇရယၼႆႉ မၼ်းၼဝ်ႈ မၼ်းၵိၼ်ၼႆႉ ၸၢင်ႈမဝ်းဢႃႈ။ ၼမ်ႉၽိုင်ႈၼႆႉ ပေႃးမွင်ႁိုင်ႁိုင်ဢေႃႈ ၸၢင်ႈမဝ်း၊ ပဵၼ်ဢၼ်တူၵ်းဢၼ်ၼဝ်ႈ ၸိူဝ်းၼၼ်ႉၵေႃႈ ၸၢင်ႈမဝ်းဢႃႈ။ ပေႃးၵိၼ်ၼႆႉ ႁူဝ်ၸၢင်ႈမိုၼ်းၸၢင်ႈမဝ်းၵႂႃႇၼၼ်ႉယဝ်ႉ။ ၵမ်းၼၼ်ႉမႃး ၸင်ႇမီးၼူၵ်ႉ ၼူၵ်ႉၵေႃႈမႃးသၵ်းၵိၼ်ဢႃႈ၊ သၵ်းၵိၼ်ယဝ်ႉ သၵ်းၵိၼ်ယဝ်ႉ ၸင်ႇဢဝ်မိူဝ်း ၵၢပ်ႈဢဝ်မိူဝ်းပႅတ်ႈဝႆႉတီႈၶႃႈမႆႉတီႈၼိုင်ႈ၊ ၶႃႈမႆႉသမ်ႉပဵၼ်ဢွမ်မႆႉ သမ်ႉပဵၼ်ဢွၵ်းလွၵ်းၼမ်ႉဝႆႉ ၼမ်ႉသမ်ႉၶင်ဝႆႉ ၾူၼ်တူၵ်းမႃး ၼမ်ႉၶင်ဝႆႉသေၼႆႉ မၼ်းၵေႃႈၵၢပ်ႈဢဝ်မၢၵ်ႇၽိတ်ႉ ဢဝ်ၶဝ်ႈ ဢဝ်တူႇၶဝ်ႈၶွင်ၼဝ်ႈ ၵႂႃႇတူၵ်းသႂ်ႇတိၵ်းတိၵ်း ၼမ်မႃး ၼမ်မႃး ၼူၵ်ႉၵေႃႈလၢႆႁဵင်တူဝ် ၵၢပ်ႈသႂ်ႇၵႂႃႇသႂ်ႇမႃး ၼမ်ႉၵေႃႈ ၼမ်ႉၼၼ်ႉၵေႃႈ ပဵၼ်ၼမ်ႉတူႇၼမ်ႉၼဝ်ႈ ပဵၼ်ၼမ်ႉမွင်မႃးယဝ်ႉ ပဵၼ်မေႇရယ သုရႃႇမေႇရယၼႃႇ ပဵၼ်ၼမ်ႉသုရႃႇၼၼ်ႉ မႃးယဝ်ႉၼႆၵေႃႈ ၸဝ်ႈယသေႉၵေႃႈ ဢမ်ႇႁူႉႁၢင်ႈႁူႉတူဝ် မၼ်းၸဝ်ႈၵေႃႈ ၵျၢင်ႉၵမ်တြႃးၽႃႇဝၼႃႇ ပေႃးႁိုင်ပေႃးၼၢၼ်း ၶဝ်ႈသၢၼ်ၵေႃႈ မၼ်းၸဝ်ႈၵေႃႈ လႆႈပဵၼ်ၶုၼ်သၢင်ယဝ်ႉ။ ဢေႃႈ ၼမ်ႉတူႇၼမ်ႉၼဝ်ႈၼႆႉ သိုပ်ႇတၢမ်းမႃးတိၵ်းတိၵ်းၼႆၵေႃႈ ၼူၵ်ႉၼႆႉၵေႃႈ ၵႂႃႇၵိၼ်ၼႃႇ၊ ၼူၵ်ႉသမ်ႉမႃးသၵ်းၵိၼ်ၼမ်ႉ၊ ပေႃးၼူၵ်ႉၵိၼ်ၼႆႉ မဝ်းပၼ်ႇၵႂႃႇပၼ်ႇမႃး ဢလွင်းလႄႈ သမ်ႉမီးမုၵ်ႉသူဝ်းၵေႃႉၼိုင်ႈၼႆႉ သမ်ႉမႃးယႃႉသႂ်ႇၼႆႉ မုၵ်ႉသူဝ်းၼႆႉ မႃးယႃႉသႂ်ႇ ၼူၵ်ႉၸိူဝ်းၼႆႉ ပေႃးမႃးၵိၼ်ၼမ်ႉ သမ်ႉမဝ်းသေ လဵၼ်ႈၸေႃႇလဵၼ်ႈမူၼ်ႈ ႁွင်ႉၸေႃႇၸႄႇၸေႃႇၸႄႇ ဢူၼ်ႈဢူၼ်ႈမေႃးမေႃး ၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ် ၶဝ်မႃးၵိၼ်ၼမ်ႉၼႆႉ။ ၵေႃႈၼႆမႃးၼႆႉ မုၵ်ႉသူဝ်းၼၼ်ႉ ၸင်ႇမႃးယႃႉသႂ်ႇလူး၊ မႃးယႃႉသႂ်ႇ ၼမ်ႉဢၼ်ၼႆႉၼႆႉလီယူႇ လႅင်ၸွင်ႇႁွင်ႉဝႆႉၼႆႉ ၵဝ်တေတၵ်းသေပုၵ်ႇ မိူဝ်းၵၼ်ၼႆႉ ၵဝ်တေၸၢမ်းၵိၼ်တူၺ်းၵွၵ်းၼိုင်ႈၵွၼ်ႇ။ မၼ်းၸင်ႇမႃးတူၺ်း ၵူၼ်းၵူၼ်းၵဝ်လူးလႄႈ ၸင်ႇမႃးတၵ်းဢဝ်ၼမ်ႉၼၼ်ႉၵိၼ်။ ၽိူဝ်ႇမႃးၵိၼ်ယဝ်ႉၼႆႉ မဝ်း ပေႃးလိုမ်းလုၵ်ႈလိုမ်းမေး လိုမ်းႁေႃလိုမ်းႁိူၼ်း ၸႂ်မွင်းၸႂ်ယွင်ႇ ၸိူဝ်းၼႆႉ ၸႂ်ႁတ်းၸႂ်ႁၢၼ်မႃး ပေႃးတၼ်းတူဝ်ၸဝ်ႈၵဝ်ႇ မီးတူဝ်ႁင်းၵူၺ်းဢႃႈ ၼႂ်းလေႃးၵၵမ်ႇၽႃႇၼႆႉတႄႉ ပဵၼ်ၵမ်ႇၽႃႇပၼ်ႇၼိုင်ႈ ႁႃးပၼ်ႇၵေႃႈဢမ်ႇႁူႉၼႃႇ။ လူႉၸေႃႇၼႆႉယဝ်ႉႁေး မဝ်းၼႆႉယဝ်ႉ ၸေႃႇၼႆႉယဝ်ႉႁေး ၼႆဝႃႈ ၵေႃႈတေတၵ်းဢဝ်ၼမ်ႉဢၼ်ၼႆႉ ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်းၵွၼ်ႇၼႆႉ ၵေႃႈဢမ်ႇႁူႉၸၵ်းမဵဝ်းမၼ်း မၼ်းၸင်ႇတွင်းဝႃႈ ဢၼ်ၼႆႉမီးၶိင်မီးၶႃႇ မီးၶဝ်ႈသုၵ်းႁေ မီးၵူႈမဵဝ်းမဵဝ်း မီးမွၵ်ႇမီးမၢၵ်ႇ ၵူႈမဵဝ်းမဵဝ်း ၸိူဝ်းၼႆႉ ၵဝ်တေတွင်းဝႆႉႁေလႄႈ ပဵၼ်ၼမ်ႉလီဢၼ်ၼႆႉ ၼႆႉ မၼ်းၸင်ႇတွင်းၼႆႉ ဢဝ်ၵႂႃႇႁဵတ်းတီႈႁိူၼ်းမၼ်း ၵႂႃႇမွင်ႁေ ၸင်ႇဢဝ်သမွၵ်ႇ ဢဝ်သမွၵ်ႇႁေ ဢဝ်ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းပႃႇရႃႇၼသီႇ ၸဝ်ႈၶႃႈ ဢႅဝ်ႇထိူၼ်ႇဢႅဝ်ႇၶိူဝ်းၼႆႉ ၶႃႈဢဝ်ၼမ်ႉယႃလီမႃးပၼ်ၸဝ်ႈၶႃႈၼႆ။ ၵူၼ်းဢမ်ႇႁူႉၸၵ်းဝႃႈ ပဵၼ်ၼမ်ႉယႃ သိုပ်ႇတၢမ်းမႃးၼႃႇ မၼ်းၸႂ်ႈၼမ်ႉယႃ။ ၵေႃႈၼႆမႃးၼႆႉ ဢဝ်မိူဝ်းသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းပႃႇရႃႇၼသီႇယဝ်ႉ။ ၸဝ်ႈၽူႈယႂ်ႇၶုၼ်ႁေႃၶမ်းၸင်ႇ လီယဝ်ႉ ပေႃးဝႃႈတေပၼ်ၵဝ်ၵိၼ်ၼႃႇ မႃးလူႇၵိၼ်ဢွၼ်တၢင်း ၼႆ မၼ်းၵေႃႈၵိၼ် မဝ်းၼႃႇ မဝ်းၸေႃႇၸႂ်ၸဝ်ႈႁဝ်း ပၼ်ႇၸေႃႇၼႃႇၸဝ်ႈဝႃႈ လိုမ်းတုၵ်ႉလိုမ်းၶီ ႁတ်းႁၢၼ်ပေႃးတၼ်း တူၺ်းၵူၼ်းၵေႃႈပေႃးတၼ်း တူဝ်မူတ်ႉတူဝ်မႅင်းၵေႃႈ တူၺ်းၵူၼ်းပေႃးတၼ်း တူၺ်းၵူၼ်းၼႆႉၵေႃႈ တူဝ်ဢွၼ်ႇဢိၼ်းၵူၺ်း တူၺ်းၸၢင်ႉတၼ်း မႅင်းလႅင်ၵူၺ်း ၸဝ်ႈဝႃႈ ၸႂ်ၼႆႉပျေႃႇၼႃႇ ၸဝ်ႈၸၢမ်းတူၺ်းလူးၼႆ မၼ်းမႃးထွၵ်ႇၵိၼ်ၼိုင်ႈၵွၵ်းႁေ ၸမ်ဢဝ်ဢၼ်ၶူမ် မိူဝ်ႈၵွၼ်ႇၸဝ်ႈဢူမ်ၼႆႉ ၶူမ်မဵၼ်မဵၼ် ၽၢတ်ႇၽၢတ်ႇၽိူၼ်ႇၽိူၼ်ႇ ၸိူဝ်းၼၼ်ႉ ဢူမ်ၵဝ်ႇမႃးၵေႃႈ မၵ်းမႃးႁေ သဵဝ်ႈမၼ်းၵေႃႈ မိုတ်ႈမႃးႁေ ၵေႃႈၼႆၵိၼ် ဢူမ်ၵဝ်ႇမႃးၵေႃႈ မၵ်းမႃး ၵိၼ်သွင်သၢမ်ၵွၵ်း သီႇႁႃႈၵွၵ်းမႃး ဢမ်ႇႁူႉၸၵ်းလူး ဢလွင်းလႄႈ ၸဝ်ႈၽူႈယႂ်ႇၶုၼ်ႁေႃၶမ်း သမ်ႉမီးလုၵ်ႈဢွၼ်ႇ ၵိူတ်ႇမႃးလႆႈ 3-4 လိူၼ်ၼၼ်ႉ လုၵ်ႈဢွၼ်ႇလဵၵ်ႉလႅင်မၼ်းမႃး ဢမ်ႇႁူႉၸၵ်းလူး ၵေႃႈၼႆမႃးၼႆႉ မေးမၼ်းၵေႃႈ ဢုမ်ႈႁွပ်ႇလုၵ်ႈဢွၼ်ႇ မႃးၸမ်မၼ်းၼႃႇ ႁိုဝ် မႃးဢုမ်ႈ မႃးၶႃႈၸႃႉၵဝ်ၼႆႉ မႃးဢုမ်ႈလုၵ်ႈႁၵ်ႉမၼ်းၼႆႉ ဢဝ်မႃးလႄႈ လုၵ်ႈဢွၼ်ႇမႃးၼႆႉ ၼႆႉ မၼ်းဢမ်ႇႁူႉၸၵ်းလုၵ်ႈ ဢမ်ႇႁူႉၸၵ်းလၢင်း ဢမ်ႇႁူႉၸၵ်းၵုင်ႇၽြႃး တြႃး သင်ႇၶႃႇ ဢမ်ႇႁူႉၸၵ်းတီႈလီ ဢမ်ႇႁူႉၸၵ်းတီႈၸႃႉယဝ်ႉ မၼ်းၸင်ႇဢဝ်လုၵ်ႈဢွၼ်ႇမၼ်းၼႃႇ မႃးၼႆႉ ဢဝ်မႃးၼႆႉလႄႈၼႆႉ မႃးတႅပ်းလုၵ်ႈမၼ်းၼႆႉ သူၵႂႃႇဢဝ်ၼႆႉၵႂႃႇႁႅမ် ဢဝ်ၵႂႃႇပၢတ်ႇၼိူဝ်ႉထိူဝ်ၼင်ၼႆႉ ဢဝ်ၵႂႃႇၸီႇၾႆးပၼ်ၵဝ်ၵိၼ်လူးၼႆ။ ပိူၼ်ႈၵေႃႈလိူမ်ႈလႆႈ ၸႃႉပုင်ႇၼႃးမၢတ်ႈၸိူဝ်းၼၼ်ႉၼႆႉၵေႃႈ လိူမ်ႈလႆႈ မႃးၵိၼ်ၼမ်ႉၼႆႉ မၼ်းယွင်ႇမၼ်းပႃးယဝ်ႉၼႆ ၸင်ႇဝႃႈ ဢဝ်ၼိူဝ်ႉလုၵ်ႈမၼ်းၵိၼ် ၽိူဝ်ႇၵိၼ်ယဝ်ႉ လဝ်ႈမၼ်းသၢင်ႇမႃးယဝ်ႉ လူမ်းလဝ်ႈမၼ်းပေႇမႃးယဝ်ႉ မႃးထၢမ် လုၵ်ႈဢွၼ်ႇၵဝ်မီးလႃႇလႃႇၼႆ သူၵိၼ်ယဝ်ႉလႃႇ ၸင်ႇဝႃႈ ဢသုရႃႇၼႆႉ မၼ်းႁၢမ်းပႅတ်ႈယဝ်ႉၼႆ မၼ်းၸင်ႇဝႃႈ မေႇရယ မၼ်းသိုပ်ႇတီႈၼၼ်ႈမႃး ၸင်ႇဝႃႈ သု သုလႃႇၼၼ်ႉ သိုပ်ႇတီႈၼၼ်ႈမႃး ၸင်ႇမၼ်းၵေႃႈ ၸင်ႇတၢႆဢူၵ်းတႅၵ်ႇၵႂႃႇယဝ်ႉ။ ၵႂႃႇတူၵ်းမွင်ႇလၢႆး ၸင်ႇသင်ႇသွၼ်ဝႆႉ ၽြႃးပဵၼ်ၸဝ်ႈ သင်ၵေႃႇၽလၵေႃႇ မိူင်းၼင်ႇတီႈမိူင်းၵမ်ႇၽႃႇ တင်ႈၼၼ်ႉမႃး ၸင်ႇသင်ႇသွၼ်ဝႃႈ ၽႂ်ယႃႇပေၵိၼ်လဝ်ႈ ပေႃးၵိၼ်လဝ်ႈၼႆၵေႃႈ ပိူၼ်ႈလဝ်ႈၵႂႃႇ ၸွတ်ႇဝၢၼ်ႈ ၸွတ်ႇဝၢၼ်ႈၸွတ်ႇမိူင်း ပိူၼ်ႈသိုပ်ႇလဝ်ႈၵၼ်ၵႂႃႇၼႃႇ။ ၶုၼ်ႁေႃၶမ်းၼႆႉ ၵိၼ်လုၵ်ႈမၼ်းဝႃႈ မၼ်းၵိၼ်ၼမ်ႉယႃႈၼႆႉ မၼ်းႁႅမ်လုၵ်ႈမၼ်းၵိၼ်ဝႃႈ ၸင်ႇလဝ်ႈသိုပ်ႇသိုပ်ႇၵၼ်ၵႂႃႇ မႃး မႃးသိုပ်ႇမႃး လဵဝ်ၸင်ႇဝႃႈလဝ်ႈ ဢၼ်ၼႆႉသိုပ်ႇမႃး သုလႃႇမၼ်းမႃး လဵဝ်ၼႆႉ ဢၼ်ၼႆႉၶဝ်ၶႆႈၼႆႉၵေႃႈ တေယၢဝ်းၵႂႃႇၼေႃႈ။ ၵေႃႈၼႆ မႃးၶိုၼ်းသိုပ်ႇၶိူဝ်းမႁႃႇထၼသထေးၼႆႉ ၸႃႉဢၼ်ပဵၼ်ထူင်လဝ်ႈၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈမႃးၵိၼ်လဝ်ႈလႄႈ ဢဝ်တင်းဢွမ်တဝ်ႈလဝ်ႈၼႆႉ ၵႃႈဝႅၼ်ၸွၵ်းဝႅၼ်ႁွင်ႈၼႆႉ ပၼ်ႇၵႂႃႇပၼ်ႇမႃးသေ မၼ်းၸင်ႇဝႃႈ ၶိုၼ်ႈယႂ်ႇမႂ်ႇသုင်သေၵမ်း သထေးႁဝ်းၶႃႈ ဢသၢၵ်ႈမၼ်ႈယိုၼ်းယၢဝ်းသေၵမ်းၶႃႈ ၼႆ ပၼ်ႇၵႂႃႇပၼ်ႇမႃးၵႃႈၼႆႉမႃး သထေးၵေႃႈ မၼ်းတေယူၼ်းၼႃႇယူဝ်ႉ မၼ်းၵေႃႈဢမ်ႇတွၼ်ႈႁၼ် ဢွမ်လဝ်ႈၸိူဝ်းၼၼ်ႉ မၼ်းၸင်ႇထၢမ်ၶႃႈၸဝ်ႈၵူၼ်းၸဝ်ႈ ဢၼ်ၼၼ်ႉ ၶဝ်ယိပ်းမႃးၼၼ်ႉ ပဵၼ်သင်လႃႇၼႆ ဢၼ်ၼၼ်ႉပဵၼ် မၼ်းပဵၼ်သင်ၼၼ်ႉၼႆ ဢေႃႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈ ၼႆဝႃႈ။ ပေႃးၸဝ်ႈသထေးၶႂ်ႈၵိၼ်ၵေႃႈ ၸဝ်ႈမိူဝ်းၵိၼ်တူၺ်းတဝ်ႈၼႃႇ ပေႃးၵိၼ်မၼ်းၸေႃႇၼႃႇၼႆ ၵမ်ႇၽႃႇပၼ်ႇၼိူဝ်ႁဝ်းပၼ်ႇၵေႃႈ ဢမ်ႇႁူႉၸဝ်ႈၼႆ မၼ်းတင်းၼူၺ်ႉယွင်းဢွၼ်ႇၼႆၵေႃႈ ၵႂႃႇၵႂႃႇၵိၼ် ၽိူဝ်ႇၵႂႃႇၵိၼ်ၼေႃႈ ၵႂႃႇၸႃႉၵိၼ်ၶူမ်မႄႈထူမ်ႇပႅတ်ႈ ဢူမ်သွင်ပွၵ်ႈသၢမ်ပွၵ်ႈမႃးၵေႃႈ မၵ်းမႃးၼႆ ၵူၼ်းႁဝ်းၼႆႉ ၸင်ႇဝႃႈ ယူႇၸွမ်းႁႅင်းၵေႃႈ ပဵၼ်ႁႅင်း၊ ယူႇၸွမ်းၵႃ ပဵၼ်ၵႃၼႃႇ၊ ယူႇၸွမ်းၵူၼ်းလီၵေႃႈ ပဵၼ်ၵူၼ်းလီ၊ ယူႇၸွမ်းၵူၼ်းၶီႈလဝ်ႈၵေႃႈ သၢမ်ဝၼ်းၼႆႉ သဵဝ်ႈလဝ်ႈၶဝ်ၵေႃႈ မိုတ်ႈၶဝ်မႃး၊ ယူႇၸွမ်းၵူၼ်းၵိၼ်သီႇရိၵေႃႈ သၢမ်ဝၼ်းမႃးၵေႃႈ မိုတ်ႈသီႇရိၵ။ ၸဝ်ႈဝုၼ်းၸုမ်ႉတႄႉ ႁဝ်းမိုတ်ႈ သီႇရိလဝ်ႈၸိူဝ်းၼႆႉ ယႃႇပေမႃးၵိၼ်ၸမ်ႁဝ်း၊ ပေႃးယိၼ်းသဵဝ်ႈႁဝ်းမဝ်းၸွမ်းၵမ်းလဵဝ်ဢႃႈ၊ ယိၼ်းသဵဝ်ႈႁဝ်း ၵူၼ်းၵိၼ်ၼႆႉမဝ်း၊ ၵူၼ်းထွမ်ႇသဵဝ်ႈမၼ်းမဝ်းဢႃႈ။ ဢၼ်ၼႆႉၵေႃႈ ဢၢမ်းၵႅင်ႈၵေႃႈ ၸၢင်ႈၸိူင်ႉႁိုဝ်ယဝ်ႉ။ ၵေႃႈၼႆမႃးၵေႃႈ သထေးၼၼ်ႉၼႃႇ ၵိၼ်လဝ်ႈမဝ်းလူး ဢမ်ႇႁူႉႁၢင်ႈႁူႉတူဝ် ငိုၼ်းၶမ်းဢွၵ်ႇ ထူၵ်းဢွၵ်ႇ ထူၵ်းဢွၵ်ႇပၼ်ပိူၼ်ႈ ၸႅၵ်ႇပၼ်ပိူၼ်ႈၼႃႇ။ ငိုၼ်းၶမ်းမၼ်းမီးပဵၼ် ၵႃႈႁိုဝ် 16 ၵုတေႇၼႃႇ တင်းသဵင်ႈမၼ်းၵေႃႈ ၸႅၵ်ႇၸၢႆႇဝၢႆးလိုၼ်းၼၼ်ႉမႃး ပိူင်ပေႃးၼၢၼ်းမၼ်းၵေႃႈ ပဵၼ်သထေးၽၢၼ်ယဝ်ႉၼေႃႈ။ ဢုၵ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉၵေႃႈ ပဵၼ်ၵူၼ်းထုင်လဝ်ႈ ၵႂႃႇၵိၼ်ၵႂႃႇၸၢႆႇမႃးယဝ်ႉ ပဵၼ်ၽဝၵူၼ်းယွၼ်းပႅတ်ႈယဝ်ႉ။ ၽဝၵူၼ်းယွၼ်း ယွၼ်းၶဝ်ႈပိူၼ်ႈၵိၼ် မိူဝ်ႈလႂ်ၵေႃႈ ၽိတ်းႁိူၼ်းၼိူဝ်ၵိူၼ်း ၸၢၼ်းတႃႇသေႇ။ ၵူၼ်းယွၼ်းၼႆႉ ၸၢင်ႈၼွၼ်းလပ်းလုၵ်ႉလႃႈဝႃႈ။ ၸင်ႇဝႃႈ ၶဝ်တေၵိၼ် ၶဝ်တေသဵင်ႈၵိၼ်ၽၢၼ် ၵူၼ်းတေၽၢၼ်ၼွၼ်းလႆႈ ဢၼ်ဝႃႈၼၼ်ႉၼႃႇ ၼွၼ်းလႆႈလုၵ်ႉလႃႈၼႃႇလူး။ တႃဝၼ်းပေႃးမႃးမၢပ်ႇၵၢၼ်ၵေႃႈ ဢမ်ႇႁဵတ်းတၢင်းလႂ်ၵေႃႈ ဢမ်ႇၵႂႃႇသီၶီႈႁူၶီႈတႃယူႇၼၼ်ႉၼႃႇ။ ဢၼ်ၼၼ်ႉဝႃႈပဵၼ်ၸိူင်ႉၼၼ်ၼေႃႈ။ ၶဝ်ၵေႃႈယွၼ်းၵႂႃႇယွၼ်းမႃး ၵႃႈၼႆႉမႃးၼႆႉ ၵူၼ်းသမ်ႉၵႂႃႇဝတ်ႉၵႂႃႇၵျွင်းၼမ်ၼႃႇ ပိူၼ်ႈၵႂႃႇၵၢပ်ႈသွမ်းၵၢပ်ႈပၢၼ်း သင်ႇၶႃႇရႁၢၼ်း ၽြႃးပဵၼ်ၸဝ်ႈ ဝၼ်းလဵဝ်ပဵၼ်ပၢၵ်ႇပဵၼ်ႁဵင်ယဝ်ႉ။ သွင်ၶႃၽူဝ်မေးၵေႃႈ ထဝ်ႈၵေႃႈထဝ်ႈၼႃႇလႃႈ သၢၵ်ႈပေႃးပဵၼ် 70 80 ပေႃးလိူဝ်ယဝ်ႉ။ ၵွပ်ႈၸိူင်ႉႁိုဝ်ၵေႃႈ ၼႆမႃးၵေႃႈဝႃႈ တမ်ႈၸႂ်ႁဝ်း ဢွၼ်ၵၼ်ၵႂႃႇယွၼ်းၶဝ်ႈသွမ်း ၶဝ်ႈသၢၵ်ႈၽၵ်းသွႆး ၶဝ်ႈသၢၵ်ႈၵဵင်လိူဝ် ၶဝ်ႈ ဢၼ်လိူဝ် ၸဝ်ႈၸၢင်းၸဝ်ႈသၢင်ႇ ၶဝ်ၸိူဝ်းၼၼ်ႉ တီႈဝတ်ႉတီႈၵျွင်းတႃႉ ႁဝ်းတေလႆႈၵိၼ်ယူႇ ဢွၼ်ၵၼ်ၵႂႃႇယွၼ်းလႄႈၼႆႉ ဢွၼ်ၵၼ်ၵႂႃႇသၵ်းၶွၼ်ႉတဝ်ႉ လဝ်ႈလူမ်းလူင်မိူဝ်းၼႆႉ ၽႃႈၶူဝ်းၵေႃႈ ပေႃးယွၵ်းပေႃးယွႆႈၵႂႃႇသဵင်ႈ ၶီႈႁူၼႃ ၶီႈတႃၵေႃႇ ၶီႈမုၵ်ႈၵေႃႈ ယွႆႉၼႃႈယွႆႉလင် ၶူဝ်းလဵင်းၵေႃႈ ပေႃးတုမ်ႉၼႃႈတုမ်ႉလင်ယဝ်ႉ ၵႂႃႇႁိူဝ်ႉၼႃလႃႈ ၵႂႃႇဢိင်ၽႃဢုတ်ႇၵျွင်း တီႈၵျွင်းၸေႇတဝုၼ်ႇ တီႈၵျွင်းသွမ်းၽြႃးပဵၼ်ၸဝ်ႈၼၼ်ႉ။ ဢၼ်ၼိုင်ႈဢၼ်လႄႈ ၽြႃးပဵၼ်ၸဝ်ႈသမ်ႉ သတၢင်းသုင်းတေႃႇမူႇ ယူႇတီႈၼိူဝ်ပလၢင်ႇႁူင်းသႅင် ႁေႃးတြႃး သွတ်ႇဝေႇၼေယသတ်ႉတဝႃႇ ဢၼၼ်ႇတႃႇ ၼင်ႈယူႇတီႈၶၢင်ႈၼၼ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ ဢၼၼ်ႇတႃႇ လုၵ်ႈႁၵ်ႉၵဝ်ဢိူၺ်း ၸွင်ႇမႂ်းႁၼ်ႁိုဝ်ဝႃႈ ၸွင်ႇႁၼ်သထေးသွင်ၵေႃႉ မႃးၼင်ႈဢိင်ႁူဝ်ဢုတ်ႇၼၼ်ႉႁိုဝ် သထေးၽၢၼ်ၼၼ်ႉ။ ဢေႃႈ ႁၼ်ၶႃႈဢေႃႈ ၼႆ။ ဢေႃႈ ၽြႃးပဵၼ်ၸဝ်ႈၸင်ႇဝႃႈ သထေးၽၢၼ်သွင်ၵေႃႉၼႆႉ သုမ်းလူင်သုမ်းလၢင်တႄႉဝႃႈ ၼႆ။ သင်ၸိူဝ်ႉဝႃႈ ပထမဢယွႆႇၼၼ်ႉ မိူဝ်ႈၶဝ်လဵၵ်ႉလဵၵ်ႉလႅင်လႅင်ၼၼ်ႉ မိူဝ်ႈၶဝ်တိုၵ်ႉလဵၵ်ႉတိုၵ်ႉၸဵပ်း မိူဝ်ႈႁူႉတၢင်းၵႂၢမ်းၵူၼ်း ဢသၢၵ်ႈတင်ႈတႄႇ 1 ပီ တေႃႇႁွတ်ႈ 25 ပီၼၼ်ႉ ၶဝ်ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆ ႁဵတ်းတၢင်းလီ သိုဝ်ႈသိုဝ်ႈယူဝ်းယူဝ်း ၶဝ်ယင်းတေလႆႈပဵၼ်သထေးၼမ်ႇပၢတ်ႈၼိုင်ႈ ၼႂ်းမိူင်းသႃႇဝတ်ႉထိၼႆႉ ၼႆ။ သင်ၸိူဝ်ႉဝႃႈ ၶဝ်လႆႈထွမ်ႇတြႃး မီးသတိသင်ႇဝေႇၵတြႃး မိူဝ်ႈဢသၢၵ်ႈယင်းလဵၵ်ႉတင်းလႅင်ၼၼ်ႉ ၵေႃႉၽူဝ်ၼၼ်ႉ ယင်းတေလႆႈထိုင်ရႁၼ်းတႃႇ ၵေႃႉမေးတေလႆႈထိုင်ဢၼႃႇၵၢမ်ႇ ဝႃႈ။ သင်ၼၼ်မႃးၼႆၵေႃႈ ထႅဝ်မႃး တုတိယဢယွႆႇၼၼ်ႉၼႆႉ ၶဝ်သွင်ၶႃၽူဝ်မေးၼႆႉ ၶတ်းၸႂ်ၵျူဝ်းၸႃး ၵျၢင်ႉၵမ် ၵႃႉၵႃႉၶၢႆၶၢႆ လေႃးၵီႇဢုၵ်ႉၸႃႇၼႆႉ ၶဝ်ယင်းတေလႆႈပဵၼ်သထေးၼမ်ႇပၢတ်ႈသွင် ၼႂ်းဝဵင်းသႃႇဝတ်ႉထိၼႆႉ။ ဢမ်ႇၼၼ်ၼႆၵေႃႈ သွင်ၶႃၽူဝ်မေး လႆႈထွမ်ႇတြႃး လႆႈငိၼ်းၼမ်ႉလိၼ်းထမ်းၵႂၢမ်းသႅင်ၽြႃးပဵၼ်ၸဝ်ႈ လႆႈၵျၢင်ႉလႆႈၵမ်ၸွမ်း မီးသတိသင်ႇဝေႇၵ ႁၼ်ၼိၸ်ႉၸ တုၵ်ႉၶ ဢၼတ်ႉတ ယုပ်ႈၼၢမ်ႇ ဢႃႇယတၼထၢတ်ႈတင်းသဵင်ႈ သွင်ၶႃၽူဝ်မေးၼႆႉၵေႃႈ ၵေႃႉၽူဝ်ယင်းတေလႆႈပဵၼ်ဢၼႃႇၵၢမ်ႇ ၵေႃႉမေးယင်းတေလႆႈပဵၼ် သၵိတႃႇၵၢမ်ႇ ၼႆဝႃႈ။ ဢမ်ႇၼၼ်ၼႆၵေႃႈ မႃးထိုင် တတိယဢယွႆႇမႃးၼႆၵေႃႈ တေႃႇတဝ်ႈဢသၢၵ်ႈ 40 ပီမႃးၽႅဝ် 60 ပီမႃးၼႆၼႆႉ ၶဝ်တင်းၼႆႉ ၶဝ်တင်းသဵင်ႈၼႆႉ ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆ ၵၢၼ်လေႃးၵီႇဢုၵ်ႉၸႃႇၼႆႉ ၶဝ်ၵေႃႈယင်းတေလႆႈပဵၼ်သထေး ၼမ်ႇပၢတ်ႈသၢမ် ၼႂ်းဝဵင်းၼႆႉၼႆ။ ဢမ်ႇၼၼ်ၼႆ ၶဝ်လႆႈထွမ်ႇလႆႈငိၼ်းတြႃး ၽြႃးပဵၼ်ၸဝ်ႈႁဝ်း လႆႈလၢတ်ႈလႆႈႁေႃးလႆႈပျေႃးတေႇသၼႃႇၼႆ လႆႈသတိသင်ႇဝေႇၵသတိ ယိၼ်းၵူဝ်ၽေး ၸႃႇတိၸရႃႇ ပျႃႇထိမရၼ ၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃးၼႆတႄႉ ၵေႃႉၽူဝ်မၼ်းၵေႃႈ တေလႆႈႁွတ်ႈၸွတ်ႇထိုင် သၵိတႃႇၵမ်ႇ၊ ၵေႃႉမေးမၼ်းၵေႃႈ တေလႆႈႁွတ်ႈသေႃးတႃႇပၼ်ႇ။ လဵဝ်ၼႆႉ ပထမဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ တုတိယဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ တတိယဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ ႁွတ်ႈထိုင်မႃး လဵဝ်ၼႆႉ သုမ်းလူင်သုမ်းလၢင်ယဝ်ႉ၊ လေႃးၵီႇဢုၵ်ႉၸႃႇၵေႃႈ သုမ်းယဝ်ႉ၊ လေႃးၵုတ်ႉတရႃႇဢုၵ်ႉၸႃႇၵေႃႈ ဢမ်ႇပဵၼ်ယဝ်ႉ၊ ႁႅင်းမၼ်းယုပ်ႈယွမ်းၵႂႃႇယဝ်ႉ၊ တၢႆၵႂႃႇယဝ်ႉၼႆၵေႃႈ ၶဝ်ၵေႃႈ တေသုမ်းလူင်သုမ်းလၢင်ၵႂႃႇ တူၵ်းမွင်ငရၢႆး ၵႂႃႇတူၵ်းမိူင်းဢပႄႇသီႇပုင်ႇယဝ်ႉ။ ၵဝ်ၽြႃးပဵၼ်ၸဝ်ႈၵေႃႈ ဢမ်ႇၸွတ်ႇဢဝ်လႆႈ ၵွပ်ႈဝႃႈ ၶဝ်ဢမ်ႇမီးၸိူဝ်ႉမီးၽၼ်း ဝဵင်းၶမ်းမႃႇၼိပ်ႉပၢၼ်ႇၼၼ်ႉၼႆ ၽြႃးပဵၼ်ၸဝ်ႈၸင်ႇပွႆႇဝၢင်းပၼ်သေ ဢၼ်ၼႆႉ ၶႆႈၼႄပၼ်လွင်ႈမႁႃႇထၼသထေး မႁႃႇထၼသထေး ၶီႈထီႇသုမ်းလူင်သုမ်းလၢင်ၵေႃႈ သုတ်းတူဝ်ၵႂႃႇတွႆႇၼိုင်ႈယဝ်ႉ။ ၵမ်းၼႆႉ တေႁေႃးလွင်ႈ ၸဝ်ႈရႁၢၼ်းပႃႈၼိုင်ႈ ၵပ်ႉပီႇလ ရႁၢၼ်းၼႆႉ မႃးၵိူတ်ႇပဵၼ်ပႃၶမ်းၼၼ်ႉ ၼႄပၼ်သူၵဝ်ႁႃထႅင်ႈ။ မိူဝ်ႈယၢမ်းၼၼ်ႉ မိူဝ်ႈဢွၼ်တၢင်းပူၼ်ႉမႃးၼၼ်ႉ လၢႆသႅၼ်ၵမ်ႇၽႃႇ ပွင်ပူၼ်ႉမႃးၼၼ်ႉ မိူဝ်ႈထိုင်လၢၵ်ႈၶၢၵ်ႈ ၽြႃးပဵၼ်ၸဝ်ႈၵတ်ႉသပ မိူဝ်ႈယၢမ်းၼၼ်ႉ ၵတ်ႉသပတေႃႇၽြႃးပဵၼ်ၸဝ်ႈႁဝ်း သတၢင်းသုင်းတေႃႇမူႇ ယူႇတီႈလေႃးၵထၢင်ႇထၢင်ႇသႃႇသႃႇ ႁေႃးတြႃးမဵတ်ႉတႃႇ ဝေႇၼေႇယသတ်ႉတဝႃႇ မိူဝ်ႈယၢမ်းၼၼ်ႉ ယၢမ်းၼၼ်ႉ ယင်းမီးရႁၢၼ်းၸဝ်ႈပႃႈၼိုင်ႈ ၸိုဝ်ႈဝႃႈ ၵပ်ႉပိလရႁၢၼ်း။ မၼ်းၸဝ်ႈပဵၼ်ရႁၢၼ်းယူဝ်းယူဝ်းၵွႆး မၼ်းဢမ်ႇလႆႈၸွတ်ႇတြႃး မၼ်းၸဝ်ႈသမ်ႉၵုမ်ႇၵျၢင်ႉၵမ် ႁဵတ်းၵၢၼ်ပရိယတ်ႉတိသႃႇသၼႃႇၵွႆး။ မၼ်းႁုပ်ႈလႆႈတြႃး ပိတၵတ်ႈ တူင်းပုင်ႇသၢမ်ၵွင် သုတ်ႉတၼ်ႇတ ဝိၼယ ဢၽိထမ်ႇမႃႇၼႆႉ ဢဝ်လႄႇႁေႃးတြႃးသင်ႇသွၼ် ၸွတ်ႇဝၢၼ်ႈၸွတ်ႇမိူင်း မိူၼ်ၸိူင်ႉၸဝ်ႈဝုၼ်းၸုမ်ႉၼႆႉၵႂႃႇ။ ၵွႆးၵႃႈ ႁေႃးတြႃးၸွတ်ႇဝၢၼ်ႈၸွတ်ႇမိူင်းသေတႃႉၼႆႉၵေႃႈ မိူၼ်ၵၼ်ၼႃႇ။ ၸဝ်ႈဝုၼ်းၸုမ်ႉႁေႃးတြႃးၼႆႉတႄႉ ႁဝ်းၸဝ်ႈဝုၼ်းၸုမ်ႉၼႆႉ ၶျေႃႉမၢၼ်ႇမႃႇၼ မိူၼ်ၽႅၼ်ႇၸဵတ်းတိၼ်ၼႃႇ။ ၽႂ်ၶႂ်ႈၸဵတ်းၵေႃႈၸဵတ်း ၽႂ်ၶႂ်ႈလႃႇၵေႃႈလႃႇ ၽႂ်ၶႂ်ႈဝႆႈၵေႃႈဝႆႈ ၽႂ်ဢမ်ႇၶႂ်ႈဝႆႈၵေႃႈဝႆႈ ႁဝ်းဢမ်ႇၶႂ်ႈလႆႈ ဢလၢပ်ႈသပ်ႉပၵၢမ်ႇၸဝ်ႈ ယုၵ်ႉယွင်ႈၵုင်ႇမုၼ်ၸဝ်ႈၵဝ်ႇမၼ်း ၸဝ်ႈဝႃႈ သၢၼ်မိုဝ်းယွင်ႈၵူၼ်ႈၵဝ်ႇ ဢဝ်မႃႁဝ်ႇၸွမ်းလင် သူမႃးၸွမ်းတူၺ်းလႃႈ ၸဝ်ႈဝုၼ်းၸုမ်ႉၼႆႉတႄႉ သူတေႁၼ်ယူႇၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ဢၢမ်းဢေႃးၸဝ်ႈၵဝ်ႇမၼ်း။ ဢၼ်ၼႆႉ ၵပ်ႉပိလရႁၢၼ်းၼႆႉ သမ်ႉပဵၼ်ၼၼ် မၼ်းမီးၸႂ်မၢၼ်ႇမႃႇၼ ၽႅၼ်သုင် လႃႇရႁၢၼ်းတူၼ်ထဝ်ႈတူၼ်ၵႅမ်ႇ ယုမ်ႇယမ်သႃႇသမႃးၸိူဝ်းၼၼ်ႉ လႃႇသင်ႇသွၼ်ပိူၼ်ႈၸိူဝ်းၼၼ်ႉ ႁေႃးတြႃးၵေႃႈ ၶႂ်ႈလႆႈၵႃႈဢလၢပ်ႈသပ်ႉပၵႃႇၸဝ်ႈၵွႆး ၶႂ်ႈလႆႈၶူဝ်းၶွင်ငိုၼ်းၶမ်းပိူၼ်ႈၸိူဝ်းၼၼ်ႉၵွႆးၼႃႇ။ ပိူၼ်ႈသင်ႇသွၼ်ရႁၢၼ်းၸဝ်ႈသႃႇသမႃး သင်ႇသွၼ်ၽြႃးပဵၼ်ၸဝ်ႈၵေႃးတမ ႁွင်ႉမႃးသွၼ်မႃးသင်ႇၼႆႉ မၼ်းၵေႃႈဢမ်ႇထွမ်ႇ မၼ်းၵေႃႈဢမ်ႇထွမ်ႇ မၼ်းၵေႃႈႁဵတ်းၼၼ်တိၵ်းတိၵ်း။ ၽိူဝ်ႇမၼ်းတၢႆသဵင်ႈၸၢတ်ႈၵႂႃႇယဝ်ႉ ၵႂႃႇတူၵ်းမွင်ငရၢႆး ၽိူဝ်ႇၵႂႃႇတူၵ်းမွင်ငရၢႆးလႆႈယူႇ 10000 ပီ ထိုင်မႃးလၵ်ႉထၵ်ႉၽြႃးပဵၼ်ၸဝ်ႈႁဝ်း ၵိူတ်ႇၵိူတ်ႇတၢႆတၢႆ မိူၼ်ၸၢတ်ႈၵိူတ်ႇပဵၼ်ၵူၼ်းပဵၼ်သတ်းၼႆႉၵေႃႈ တုၵ်ႉၶၶၢၼ်ၸႂ်သင်လႄႈ ၸႂ်ၽဝၸၢတ်ႈ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၽြႃးၵေႃးတမႁဝ်း ပဵၼ်ၸဝ်ႈၽြႃးမႃးၼႆႉ မၼ်းလႆႈမႃးၵိူတ်ႇပဵၼ်ပႃၶမ်းဢႃႈ ယူႇၼႂ်းၼမ်ႉဢၸိရဝတီႇ တီႈႁွင်ႈၼမ်ႉဢၸိရဝတီႇ တီႈမိူင်းသႃႇဝတ်ႉထိၼႃႇ။ ပေႃးမိူင်းသႃႇဝတ်ႉထိ တေလႆႈႁၼ်ၼႃႇလူး ၸဝ်ႈဝုၼ်းၸုမ်ႉၶဝ် ၸၢႆးပၼ်းသႅင် ၸဝ်ႈသႃႇၼႃႇထႃႉၶဝ် ၸိူဝ်းၼႆႉၵေႃႈ ႁၼ်မႃးၸွမ်းႁဝ်းလူး။ မိူင်းသႃႇဝတ်ႉထိၼႆႉ တေႇဝတၢတ်ႈတူၵ်းမွင်ငရၢႆးၵေႃႈ မီးၼႃႈၵျွင်းၼၼ်ႉ တူၵ်းမွင်ငရၢႆးၵေႃႈ မီးၼႃႈၵျွင်းၼၼ်ႉ ၼၢင်းၵိၼ်ႇၸမႃႇၼဝိၵႃႇၵေႃႈ ယူႇၼႃႈၵျွင်းၸေႇတဝုၼ်ႇၼႃႇ ၶုမ်မွင်ငရၢႆးၶဝ်ယင်းမီးယူႇ ၼင်ႇတီႈမိူင်းဢိုၼ်ၼၼ်ႉ။ ဢၼ်ၼႆႉၵေႃႈ ၸိူင်ႉၼၼ်ယဝ်ႉၼႆ မၼ်းသမ်ႉမႃးၵိူတ်ႇပဵၼ်ပႃၶမ်း ယူႇတီႈႁွင်ႈၼမ်ႉဢၸိရဝတီႇ တမ်ႇငႃး မုၵ်ႉသူဝ်းတမ်ႇငႃးၶဝ် 500 ၼႃႇ ဢွၼ်ၵၼ်ၵႂႃႇ ဝၢၼ်ႇၶႄလႄႈ ၵႂႃႇလၢၵ်ႈမွင်းၼႆႉ လႆႈမႃးယဝ်ႉ လႆႈမႃးၼႆႉ လႆႈပႃၶမ်းၼႆႉမႃးၼႆႉ ၶဝ်ဢမ်ႇပၼ်တၢႆ။ ၶဝ်ၸင်ႇဝႃႈ ပႃတူဝ်ၼႆႉ ပဵၼ်မႃးယႂ်ႇဢလႆႈ ၶဝ်ၸင်ႇဝႃႈ တၵ်ႉသႃႇၼႃႇ ၵႂႃႇမႃးႁၢမ် ဢဝ်မႃးသႂ်ႇၼႂ်းႁိူဝ်းၼႆၵေႃႈ ဢဝ်ၼမ်ႉသႂ်ႇ ဢဝ်ၼမ်ႉသႂ်ႇပၼ်မၼ်းတၢႆ။ ပႃတူဝ်ၼႆႉ ပေႃးဢႃသူပ်းမႃးၼႆႉ သႅဝ်တူႇ သႅဝ်ၼဝ်ႈ သႅဝ်မဵၼ်တူႇမဵၼ်ၶဝ်ႈ ၼဝ်ႈမဵၼ်ၶဝ်ႈ ၼႂ်းမိူင်းသႃႇဝတ်ႉထိၼႆႉ မဵၼ်ၵႂႃႇပေႃးၸွတ်ႇဝႃႈ။ ပေႃးပႃၼႆႉ ဢႃသူပ်းမႃးၼႆႉ တူႇလိူဝ်ၵူၼ်းတၢႆပဵၼ် 7 ဝၼ်း 8 ဝၼ်းဝႃႈ။ ႁဵတ်းၸိူင်ႉႁိုဝ်လႃႇ ဢၵျွင်းမၼ်းပဵၼ်ၸိူင်ႉႁိုဝ် ႁဝ်းႁႃးၼႆႉ ဢမ်ႇႁူႉလႆႈ။ ႁဝ်းဢဝ်ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်းတူၺ်းၼႆ ၶဝ်ၸင်ႇႁၢမ်ဢဝ်သႂ်ႇႁိူဝ်း သႂ်ႇၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်း။ ၽိူဝ်ႇၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်းသေယဝ်ႉၼႆ ၸဝ်ႈၽူႈယႂ်ႇၶုၼ်ႁေႃၶမ်းၸင်ႇဝႃႈ သႅဝ်တူႇသႅဝ်ၼဝ်ႈၼႃႇဢလႃးၼႆႉ ဢၵျွင်းတြႃးဝိပႃႇၵဝူတ်ႈ မၼ်းမီးၸိူင်ႉႁိုဝ်ၼႆ ၵဝ်ဢမ်ႇႁူႉႁၼ်ထိုင်လႆႈ။ ဢဝ် ဢွၼ်ၵၼ်ႁၢမ်ၵႂႃႇႁႃၸူးၸဝ်ႈၽြႃးပုၼ်ႉလႃႈ တမ်ႇငႃးၼႆႉ။ ၸင်ႇမၢင်ၵေႃႉၵေႃႈ ပႃးတင်းၶႄ ပႃးတင်းမွင်း ၵႂႃႇၵူႈၸိူဝ်ႉၵူႈမဵဝ်းၵႂႃႇၼႃႇ ၵႂႃႇၽြႃးပဵၼ်ၸဝ်ႈၶဝ် ၵႂႃႇၸူးၸဝ်ႈၽြႃးၶဝ် ၶဝ်ၸင်ႇ မၢင်ၵေႃႉၵေႃႈဝႆႈ မၢင်ၵေႃႉၵေႃႈဝႆႈ မဵဝ်းတမ်ႇငႃးၼႆႉၼေႃႈ။ ၶဝ်ဢမ်ႇၸိူၵ်ႈမုၼ်ၸဝ်ႈလူး ၶဝ်ဢမ်ႇၸိူၵ်ႈဢၼ်ၼုင်ႈၽႃႈသင်ၵၢၼ်းၽႃႈလိူင် ၶဝ်ဝႃႈၵႅၼ်ႇၼႆႉၼႃႇ ဢမ်ႇၸၢင်ႈၸိူင်ႉႁိုဝ် လိူမ်ႈလႆႈလႄႈ မိူဝ်းၵေႃႈ ၶဝ်တႄႉ ၶဝ်ၵေႃႈဢွၼ်ၵၼ်မိူဝ်းတမ်ႇငႃႇ ဢွၼ်ၵၼ်ၵႂႃႇၼႆ။ မၢင်ၵေႃႉၵေႃႈဝႆႈ မၢင်ၵေႃႉၵေႃႈဝႆႈ ၸုၵ်းၸၼ်ႉၸရိူဝ်ႈၸရႃႇ ၸင်ႇဝႃႈ ၵႂၢမ်းၵူၼ်းၵူႈပွၵ်ႈ ပိူၼ်ႈဝႃႈ ၶႂ်ႈပၢတ်ႇယၢတ်ႇႁဵတ်းၵူၼ်းႁႃပႃ ၶႂ်ႈပဵၼ်မႃႁႂ်ႈၶီႈဢူၺ်ႇ ၶႂ်ႈတႃတူၺ်းယႃႉႁင်းတႅၼ် ၶႂ်ႈပႅတ်ႉၶႂ်ႈလႅၼ်ႁႂ်ႈလဵၼ်ႈၸူႉ ပေႃးၶႂ်ႈႁူႉၶႂ်ႈလၵ်း ႁႂ်ႈႁူႉယူႇဝတ်ႉယူႇၵျွင်း ႁဵၼ်းၼမ်ႉႁဵၼ်းထမ်း ပေႃးၶႂ်ႈတွင်းႁႂ်ႈၵႆႉလၢတ်ႈၼႆ ပဵၼ်ၵႂၢမ်းပၼ်ႇတူင်ႇတႆးႁဝ်းၼႆႉၼႃႇ။ ဢၼ်ၼၼ်ႉ ပၢတ်ႇယၢတ်ႇ ပၢတ်ႇယၢတ်ႇလူင်းမိူဝ်းႁႃၸဝ်ႈၽြႃးၼၼ်ႉၼႃႇ။ ပဵၼ်ၵႂၢမ်းပၼ်ႇတူင်ႇၼႃႇ ပၢတ်ႇယၢတ်ႇႁဵတ်းၵူၼ်းႁႃပႃၼႃႇ။ ၵေႃႈၼႆ ၵူၼ်းႁႃပႃ ၽုင်တမ်ႇငႃႇၶဝ် ၵႂႃႇၵႂႃႇယဝ်ႉ ၵႂႃႇၸူးၸဝ်ႈၽြႃး။ ၽြႃးပဵၼ်ၸဝ်ႈၸင်ႇဝႃႈ ပႃတူဝ်ၼႆႉ ဢၵျွင်းဝိပႃႇၵ ၸၢတ်ႈၵွၼ်ႇ မၼ်းပဵၼ်ရႁၢၼ်း ၵပ်ႉပိလရႁၢၼ်း မၼ်းၼႆႉ ၵတ်ႉၶႅၼ်ႇလွင်ႈလမ်ႇ လွင်ႈႁၢမ်ႈ လွင်ႈႁဵၼ်းပရိယတ်ႉတိသႃႇသၼႃႇသေပိူၼ်ႈၼႆ။ ၵွႆးၵႃႈ မၼ်းမီးၸႂ်မၢၼ်ႇမႃႇၼႃႉၽႅၼ်သုင် မီးၸႂ်မႅတ်ႉတႃႇၵရုၼႃႇ ႁေႃးတြႃးၼႆႉၵေႃႈ လႃႇပၼ်သင်ႇၶႃႇရႁၢၼ်း တူၼ်ထဝ်ႈတူၼ်ၵႅမ်ႇ ယုမ်ႇယမ်ၼပ်ႉထိုဝ်ၸိူဝ်းၼႆႉ ဢပျၢတ်ႈမၼ်း တၢႆၵႂႃႇတူၵ်းမွင်ငရၢႆး 10,000 ပီသေ ယဝ်ႉသမ်ႉၵိူတ်ႇၵိူတ်ႇတၢႆတၢႆမႃး ၸင်ႇလႆႈမႃးၵိူတ်ႇပဵၼ်ပႃၶမ်းႁၢင်ႈလီ ၵဵတ်းမၼ်းသမ်ႉပဵၼ်ၶမ်း သူပ်းမၼ်းသမ်ႉမၼ်းတူႇမၼ်းၼဝ်ႈၼႆၼႆႉ ဢၵျွင်းမၼ်းမီးၸိူင်ႉၼၼ်။ ပေႃးဢမ်ႇၼၼ်ၼႆ သူထၢမ်မၼ်းတူၺ်းလူး ၼႆဝႃႈ။ ၽြႃးပဵၼ်ၸဝ်ႈ ၸင်ႇဢထိထၢၼ်ႇႁႂ်ႈမၼ်းလၢတ်ႈၵႂၢမ်းၵူၼ်းလႆႈ။ ပႃၼႆႉ ၸင်ႇဝႃႈ ဢႃႈ သူပ်းလႆႈတူႇမဵၼ် တူႇမဵၼ်ၼဝ်ႈ မၢင်ၵေႃႉ ပေႃးပဵၼ်လူမ်းလူမ်းၵႂႃႇ မၼ်းတူႇမဵၼ်ၼဝ်ႈ။ ၵေႃႈၼႆမႃးၼႆႉ ပႃၶမ်းၼႆႉ ၸင်ႇလၢတ်ႈၵႂၢမ်းတူၺ်းလူး။ ပႃၶမ်းၸင်ႇ ဢႃႈ သူပ်းလၢတ်ႈၵႂၢမ်းမႃး ၸႂ်ႈတႄႉ ဢၼ်ၽြႃးပဵၼ်ၸဝ်ႈႁေႃးၼႆႉတႄႉ ၵဝ်ၶႃႈၼႆႉ လႆႈပဵၼ်ၸိူင်ႉၼၼ်ၸိူင်ႉၼႆမႃး ဝိပႃႇၵဝူတ်ႈ လႆႈပဵၼ်ရႁၢၼ်းသေလႄႈ လိူဝ်ၵႂၢမ်းၽြႃးပဵၼ်ၸဝ်ႈႁဝ်း ယူႇၸွမ်းသိၼ် ၵိၼ်ၸွမ်းဝိၼႄး သိၵ်ႉၶႃႇပုတ်ႈ ဢၼ်ၽြႃးပဵၼ်ၸဝ်ႈပိင်းယၢပ်ႈဝႆႉသေလႄႈ ႁေႃးတြႃးပၼ်ပိူၼ်ႈၼႆႉၵေႃႈ ၶႂ်ႈလႆႈဢလၢပ်ႈ သပ်ႉပၵႃႇပိူၼ်ႈၵွႆး ငိုၼ်းၶမ်းၶူဝ်းၶွင်ပိူၼ်ႈၵွႆး ၸိူင်ႉၼႆၼႆႉ ပိူၼ်ႈသင်ႇပိူၼ်ႈသွၼ် ၼမ်ႉထွမ်ႇမၼ်းၵေႃႈ ႁဝ်းတၢႆၵႂႃႇတူၵ်းမွင်ငရၢႆး။ ပေႃးမႃးတၢႆသေယဝ်ႉ တၢႆပဵၼ်ၸၢတ်ႈပႃသေယဝ်ႉ မၼ်းသမ်ႉတေၵႂႃႇတၢင်းလႂ်ထႅင်ႈ။ ႁဝ်းၵေႃႈၶိုၼ်းတေၵႂႃႇမွင်ငရၢႆး ပႃတူဝ်ၼၼ်ႉ ႁွင်ႉႁႆႈတႄႉ တဵၼ်ႈၵႂႃႇတဵၼ်ႈမႃး ဢဝ်ႁူဝ်ၽတ်ႉသႂ်ႇႁူဝ်ႁိူဝ်းတႄႉ တၢႆၵႂႃႇယဝ်ႉဝႃႈ။ ပႃတူဝ်ၼၼ်ႉၵေႃႈ တၢႆၵႂႃႇတူၵ်းမွင်ငရၢႆးထႅင်ႈ။ ဢၼ်ၼႆႉ ၶႆႈၼႄပၼ်လွင်ႈၶိူဝ်းၸဝ်ႈ ၵပ်ႉပိလရႁၢၼ်းၵေႃႈ ယွၼ်းသုတ်းယင်ႉၵၼ်ၼႆယဝ်ႉ။ ၶႅၼ်းတေႃႈ မၢတ်ႈတွင်းႁင်းၽၢင်မၼ်း ပဵၼ်ရႁၢၼ်းသင်ႇၶႃႇၵေႃႈလီ ပဵၼ်တၵႃႇၶဝ်ၵေႃႈလီ ပဵၼ်သြႃႇသမႃးၵေႃႈလီ ပဵၼ်ၸရေးႁေႃးတြႃးသင်ႇသွၼ်ၵေႃႈလီ လူဝ်ႇသွၼ်ၵေႃႈ လူၺ်ႈၸေႇတၼႃႇ လူၺ်ႈသတ်ႉထႃႇ ယေႃးၼိသေႃးမၼသိၵႃႇရ။ ၸဝ်ႈၵဝ်ၵတ်ႉၼႃႇ ၵဝ်ၶႅၼ်ႇၼႃႇ ဢဝ်တြႃးတၢင်းႁူႉတၢင်းလၵ်း ၵႂႃႇၸုတ်ႇၵႂႃႇၸီးပိူၼ်ႈ ၵႂႃႇဝႃႈၵဝ်ၵႄႇသေပိူၼ်ႈ မၢၼ်ႇမႃႇၼႃႉၸိူဝ်းၼႆႉ မၼ်းၸင်ႇလႆႈဢပျႅတ်ႈ။ ဢၼ်ၼႆႉ မိူၼ်ၸိူင်ႉၾႆးၼႆႉ ပေႃးမေႃယိပ်းမေႃတိုဝ်းၼႆႉၵေႃႈ ၸင်ႇလႅင်းႁိူဝ်ႈၸိူဝ်းၼႆႉ ၾႆးၾႃႉၸိူဝ်းၼႆႉလူး ၾႆးၸိူဝ်းၼႆႉ မၼ်းၵေႃႈလႅင်းႁိူဝ်ႈပၼ်ႁဝ်း။ ပေႃးမေႃယိပ်းမေႃတိုဝ်း ပေႃးမေႃယိပ်းမေႃတိုဝ်း ၶိုၼ်းလူတ်ႇ ၶိုၼ်းဢဝ်ႁဝ်းတၢႆႁႅင်းၵဝ်ႇ ၶိုၼ်းၸုတ်ႇႁဝ်း ၶိုၼ်းမႆႈႁဝ်း။ ဢၼ်ၼႆႉၵေႃႈ မိူၼ်မိတ်ႈသွင်ၶူမ်းယဝ်ႉ။ ဢၼ်ၼႆႉ လူဝ်ႇမီးၸေႇတၼႃႇ သတ်ႉထႃႇ ယုမ်ႇယမ်ၽြႃး တြႃး သင်ႇၶႃႇၼႆႉၵေႃႈ ႁေႃးလွင်ႈၵပ်ႉပိလရႁၢၼ်းၼႆႉၵေႃႈ ယွၼ်းသုတ်းယင်ႉၵၼ်ၼႆယဝ်ႉ။ ၵိုတ်းထႅင်ႈတွႆႇၼိုင်ႈ တွႆႇၸဝ်ႈဢွင်ႇၵုလိမႃႇၼႆႉၵေႃႈ ႁဝ်းၵေႃႈတေယၢတ်ႇၼမ်ႉမႃး မၼ်းတေယၢဝ်းၼႃႇလႃႈ။ ယဝ်ႉ ၽြႃးပဵၼ်ၸဝ်ႈႁဝ်း သတၢင်းသုင်းတေႃႇမူႇ ယူႇတီႈၵျွင်းၸေႇတဝုၼ်ႇ မိူဝ်ႈယၢမ်းၼၼ်ႉၼႆႉ ၼႂ်းမိူင်းသႃႇဝတ်ႉထိၼၼ်ႉ ၶုၼ်ႁေႃၶမ်း ပသေႇၼတိၵေႃးသလရႃႇၸႃႇမင်းၼၼ်ႉ မၼ်းဢုပ်ႉဢိူင်ႇၼႂ်းမိူင်းၵေႃးသလႃႇ မိူင်းၵေႃးသလၼၼ်ႉ မၼ်းၵေႃႈယင်းမီးဢွင်ႇၵုလိမႃႇ ၵိူတ်ႇမႃးၼႂ်းမိူင်းၼၼ်ႉ မၼ်းမီးသိုၵ်းပိုၼ်းဝႆႉ ဢမ်ႇၸၢင်ႈၸိုဝ်ႈ တေႁေႃးၼႄပၼ်ထႅင်ႈတွႆႇၼိုင်ႈ။ ၶႅၼ်းတေႃႈ ၶၼ်ႇထီႇၸႂ်ထွမ်ႇဢဝ်သေၵမ်း၊ ၶႅၼ်းတေႃႈ မၢတ်ႈတွင်းဢဝ်သေၵမ်း။ ဝိပႃႇၵဝူတ်ႈ သတ်ႉတဝႃႇတင်းသဵင်ႈၼႆႉ မၼ်းပဵၼ်ၵႂႃႇၵူႈမဵဝ်း ပဵၼ်ၵႂႃႇၵူႈလၢႆး။ မိူဝ်ႈယၢမ်းၼၼ်ႉ မိူဝ်ႈလၢႆသႅၼ်ၵမ်ႇၽႃႇ ပွင်းပူၼ်ႉမႃးၼၼ်ႉၼႆဝႃႈ ၸဝ်ႈဢွင်ႇၵုလိမႃႇၼႆႉ သမ်ႉၵိူတ်ႇပဵၼ်တဝ်ႇလူင်ဝႃႈ ယူႇၼႂ်းၼမ်ႉသမုတ်ႉတရႃႇ ပဵၼ်တဝ်ႇလူင်သေယဝ်ႉလႄႈ မၼ်းသမ်ႉမီးၸႂ်မႅတ်ႉတႃႇၵရုၼႃႇ မၼ်းၵေႃႈလႆႈၽႄႉပႃႇရမီႇမႃး ဝိပႃႇၵဝူတ်ႈ မၼ်းၵေႃႈသမ်ႉမီးလႆႈၵိူတ်ႇပဵၼ်တဝ်ႇလူင် ယႂ်ႇၼႃႇဢလႃး ယူႇၼႂ်းၼမ်ႉ ပဵၼ်ၽယႃးတဝ်ႇလူင်။ ပေႃးဝႃႈႁိူဝ်းပိူၼ်ႈၵႂႃႇလူမ်ႈမႃး ၵူၼ်းၵႂႃႇၸူမ်ၼမ်ႉၸိူဝ်းၼၼ်ႉ မၼ်းၸၢင်ႈၵႂႃႇၶျွတ်ႈဢဝ် ဢႃႇယုဢသၢၵ်ႈပိူၼ်ႈၼႆႉ ဢဝ်ၵူၼ်းတၢင်ႇၵွင်းလင်မၼ်းမႃးဝႃႈ ဢဝ်လွတ်ႈတၢင်းတၢႆမႃးဝႃႈ။ လွင်ႈဢၼ်လႄႈသမ်ႉ မီးမိူဝ်ႈၼိုင်ႈဝၼ်းၼိုင်ႈ ပေႃႈၵႃႉႁိူဝ်းသၢင်းၽေႃးၼႆႉ ၵူၼ်းၶဝ်ႈတႃႇႁဵင် ႁိူဝ်းၵေႃႈယႂ်ႇလႃႈ ယႂ်ႇယႂ်ႇဢလႃး ၵူၼ်းၶဝ်ႈႁဵင်ၵေႃႉ ၶဝ်ႁဵတ်းႁိူဝ်းသၢင်းၽေႃးၼၼ်ႉ ၵႂႃႇၵၢင်ၼမ်ႉသေယဝ်ႉ ၵႂႃႇလႆႈ 7 ဝၼ်း 7 ၶိုၼ်းၵႂႃႇႁွတ်ႈၵၢင်ၼမ်ႉၼႆႉ သမ်ႉၵႂႃႇတႅၵ်ႇဝႃႈ သမ်ႉၵႂႃႇတႅၵ်ႇၵေႃႈ ၵၢမ်ႇၶဝ်ၵေႃႈသမ်ႉလီဝႆႉယူႇ ၵၢမ်ႇလီၵေႃႈၸႂ်ႈ ၵၢမ်ႇႁၢႆႉၵေႃႈၸႂ်ႈ ဢၼ်ဝႃႈၼၼ်ႉ ပုၼ်ၵေႃႈမီး ပၢပ်ႇၵေႃႈမီး ဢၼ်လီၵေႃႈမီး ဢၼ်ၸႃႉၵေႃႈမီး ဢမ်ႇၸၢင်ႈၸိူင်ႉႁိုဝ်ၼၼ်ႉ ႁိူဝ်းၵႂႃႇတႅၵ်ႇသေယဝ်ႉၼႆႉ သမ်ႉၵႂႃႇယူႇၸမ်တဝ်ႇတူဝ်ၼၼ်ႉ တဝ်ႇတူဝ်ၼၼ်ႉၵေႃႈမီးတၢင်းဢီးလူသေယဝ်ႉ ၸင်ႇဢဝ်ၵွင်းလင်ၶဝ်မႃးႁပ်ႉဢဝ်ၶဝ်တင်းသဵင်ႈ တင်းႁဵင်ၵေႃႉၼႆႉ မႃးလႄႈ မႃးၶီႇၵွင်းလင်ဢဝ်လႄႈ ၶဝ်ၵေႃႈမႃးၵွပ်ႈလွတ်ႈတၢင်းတၢႆလႄႈ မႃးၵွပ်ႈလင်တဝ်ႇ ၵၢၼ်းၵိၼ်ၶိုၼ်ႈၶီႇလင်တဝ်ႇမႃး တဝ်ႇတူဝ်ၼၼ်ႉၵေႃႈ လူၺ်းၼမ်ႉမႃး လူၺ်းၼမ်ႉမႃးလႄႈယူႇ 14 15 ဝၼ်းမႃးၼႆႉ မႃးႁွတ်ႈၸွတ်ႇထိုင်တီႈ ၼၼ်ႉထိုင်ၵေႃႈ မွၵ်ႈႁဵတ်း 6 7 ဝၼ်းၼႆႉ မႃးႁွတ်ႈၸွတ်ႇထိုင်တီႈၽင်ႇသၢႆးယဝ်ႉ။ ပေႃးမႃးႁွတ်ႈတီႈတႃႈၽင်ႇသၢႆးယဝ်ႉ ၵူၼ်းတင်းသဵင်ႈႁဵင်ၵေႃႉၼၼ်ႉ မၼ်းမိူၼ်ၵူၼ်းဢၼ်မၼ်း ဢၼ်တဝ်ႇလႆႈယၢမ်ႈသွတ်ႇ ဢႃႇယုဢသၢၵ်ႈၶဝ် လွတ်ႈတၢင်းတၢႆ ပေႃး သွတ်ႇသေယဝ်ႉ ၶဝ်ၵေႃႈမႃးဝႆႈပူႇၸေႃႇတဝ်ႇႁေလႄႈ မႃးၸူမ်းၸူမ်းသိူဝ်းသိူဝ်း ၵျေးၸူးတၢင်ႇတႄႉတႄႉၶႃႈ ၼႆဝႃႈၸိူင်ႉၼၼ်ၼႃႇ ၵူၼ်းတင်းလၢႆၼၼ်ႉ။ သမ်ႉမူႇၸုမ်းမၼ်းႁဵင်ၵေႃႉၼၼ်ႉ သမ်ႉပဵၼ်ၸိူင်ႉၼၼ်။ ႁဝ်းၵေႃႈဢမ်ႇလႆႈၵိၼ်ၶဝ်ႈၵိၼ်ၽၵ်းလၢႆဝၼ်းယဝ်ႉလူး ၼႆဝႃႈ။ တဝ်ႇဢၼ်ၼႆႉၵေႃႈ ပဵၼ်တၢင်းၵိၼ်ၵူၼ်းယူႇလႃႈ ႁဝ်းဢွၼ်ၵၼ် ႁႅမ်တဝ်ႇၼႆႉတႄႉ ဢဝ်မိူဝ်းပၼ်လုၵ်ႈပၼ်မေး ဢွၼ်ၵၼ်ၵိၼ်ႁေလႃႈ ၼႆဝႃႈ။ ၶဝ်ဢမ်ႇႁူႉလူး ပိူၼ်ႈၸင်ႇဝႃႈ ၵိၼ်ၵုင်ႇၼႃႉၵုင်ႇ ဢၼ်တႆးႁဝ်းဝႃႈၼၼ်ႉၼႃႇ။ ၸင်ႇဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် ၼွၼ်းၼိူဝ်ယႃႇၶီႈသႂ်ႇ ဢၼ်ၵႂၢမ်းတႆးႁဝ်းဝႃႈၼၼ်ႉၼႃႇ။ ဢၼ်ၼႆႉ ပေႃးၵိၼ်ၵုင်ႇၼႃႉၵုင်ႇ မၼ်းၸင်ႇတေဝႃႈ တၢတ်ႈၼႆႉ မၼ်းၸၢင်ႈပႃးႁဝ်းလႆႈတုၵ်ႉၶ ၶၢၼ်ၸႂ်သင်လႄႈၼႃႇ။ ဢၼ်ၼႆႉ ၸိူင်ႉၼင်ႇ ၵိၼ်ၵုင်ႇၼႃႉၵုင်ႇ ၵႂၢမ်းတႆးႁဝ်းဝႃႈၼၼ်ႉ။ ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် ၼွၼ်းၼိူဝ်ယႃႇၶီႈသႂ်ႇဝႃႈ ယႃႇထူမ်ႇၼမ်ႉလၢႆး ယႃႇထူမ်ႇၼမ်ႉလၢႆးသႂ်ႇဝႃႈ ႁူႉ ႁူႉၸၵ်းၵုင်ႇၸၵ်းမုၼ် ပေႃႈမႄႈသြႃႇသမႃး ပေႃႈထဝ်ႈမႄႈၵႄႇ ပိူၼ်ႈလဵင်ႉပိူၼ်ႈတူၺ်းႁဝ်း ပိူၼ်ႈႁူႉၸၵ်းၵုင်ႇၵျေးၸူးႁဝ်းၼႆႉ ထိုင်မိူဝ်ႈယၢမ်းတုၵ်ႉၶ သမ်ႉလူမ်တူၺ်းပိူၼ်ႈ ၸင်ႇလႆႈဢပျတ်ႈ မၢပ်ႇမိတ်ႈသူၺ်ႇႁဝ်း ၸိူဝ်းၼႆႉၵေႃႈ လူတူၺ်းႁၼ်ထိုင်။ ဢၼ်ၼႆႉၵေႃႈ ၵျေးၸူးတၢင်ႇတႄႉတႄႉ ပေႃႈမႄႈသြႃႇတၵႃႇ တူၺ်းႁၼ်ထိုင် ၸဝ်ႈဝုၼ်းၸုမ်ႉ ထိုင်တီႈတုၵ်ႉတီႈၶီ ဝႃႈ ပေႃးဝႃႈတုၵ်ႉႁူမ်ႈၶီ လီႁူမ်ႈၸၢမ်ႇ မိူၼ်ၸိူင်ႉၸဝ်ႈဝုၼ်းၸုမ်ႉ ႁဝ်းသြႃႇတၵႃႇ ႁဵတ်းပၢင်ပွႆးၼႆႉ မိူဝ်ႈၼႆႉ ႁဝ်းၸူမ်းၼႃႇလႃႈ ၸင်ႇႁေႃးတြႃးယၢဝ်းပၼ်သူၼႆႉ ပေႃးႁဝ်းဢမ်ႇၸူမ်း ႁဝ်းဢမ်ႇႁေႃးၼမ် ႁေႃးၼိုင်ႈၵႅပ်ႉၼိုင်ႈၵမ်းၵူၺ်း ဢဝ်လိူတ်ႈလူမ်းမၼ်းဝႃႈ ၸဝ်ႈဝုၼ်းၸုမ်ႉတႄႉ ဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းလႆႈၶမ်းလႄႈ မႃးႁေႃး ႁဝ်းလၢတ်ႈသိုဝ်ႈသိုဝ်ႈၸိူင်ႉၼႆ မဵတ်ႉတႃႇပၼ်ၸိူင်ႉၼႆဢႃႈ။ ယဝ်ႉၵေႃႈၼႆ ၶဝ်ၵေႃႈမႃးလၵ်ႉဢဝ်တဝ်ႇၼၼ်ႉဢွၵ်ႇၼမ်ႉ မႃးတႅင်းမႃးထိူဝ်ၵေႃႈ ပၢတ်ႇၼိူဝ်ႉထိူဝ်ၼင်ၵိၼ်ၼႆယဝ်ႉ။ မိူဝ်ႈတဝ်ႇတူဝ်ၼၼ်ႉ ၸႂ်တေၶၢတ်ႇ မၼ်းသမ်ႉပရိၶၢတ်ႈ ၶွတ်ႇၵမ်ၶွတ်ႇဝဵၼ်းဝႃႈ ၸိူဝ်းဝူတ်ႈတြႃး ဢၼ်သူလႆႈႁဵတ်းလႆႈႁင်းၵဝ် ႁႅမ်ႁင်းၵဝ်ၼႆႉ ႁႂ်ႈၵဝ်လႆႈႁႅမ်သူၼႆႉ 500 ၸၢတ်ႈၼႃႇ ႁဵင်ၵေႃႉၼႆႉ။ တဝ်ႇတူဝ်ၼၼ်ႉ ၽေးပႃႇရမီႇတၢႆၸၢၵ်ႇၸၢတ်ႈတဝ်ႇသေယဝ်ႉ ၵႂႃႇၵိူတ်ႇမိူင်းၽီ ဝႃႈတူၺ်းလူး။ ပဵၼ်ၵူၼ်းၽီယဝ်ႉ သမ်ႉၵိူတ်ႇမိူင်းၵူၼ်း သုၼ်ႇသုၼ်ႇသၢၼ်ႇသၢၼ်ႇ ၵိူတ်ႇၵိူတ်ႇတၢႆတၢႆ ၸွင်ႇလႄႈမႃးတိၵ်းတိၵ်းၼႆၵေႃႈ ၵိူတ်ႇၵိူတ်ႇတၢႆတၢႆမႃးၼႆႉ ၵူၼ်းတင်းလၢႆၼႆႉၵေႃႈ ၵိူတ်ႇၵိူတ်ႇတၢႆတၢႆမႃး ပဵၼ်ၵူၼ်းပဵၼ်ၽီမႃးလၢႆၸၢတ်ႈ ၽိူဝ်ႇထိုင်မႃးလၵ်ႉထၵ်ႉၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆႉမႃးပဵၼ်ၸဝ်ႈၽြႃးယဝ်ႉၼႆၵေႃႈ တဝ်ႇတူဝ်ၼၼ်ႉ ၸင်ႇလႆႈမႃးၵိူတ်ႇ မႃးပဵၼ်လုၵ်ႈၸိူဝ်ႉၶိူဝ်းပုင်ႇၼႃးတၵ်ႉၵလႃး ၼႂ်းမိူင်းသႃႇဝတ်ႉထိၼၼ်ႉၼႆႉ ပဵၼ်ၸိူဝ်ႉၶိူဝ်းပုင်ႇၼႃးတၵ်ႉၵလႃး မိူင်းသႃႇဝတ်ႉထိ ၶွင်ၸဝ်ႈၽူႈယႂ်ႇၶုၼ်ႁေႃၶမ်း။ တိူၵ်ႈႁိူၼ်းမၼ်းၵေႃႈ ယင်းမီးယူႇၼၼ်ႉ၊ တိူၵ်ႈႁိူၼ်းသထေးၵေႃႈ ယင်းမီးယူႇ၊ သထေးဢၼႃႇထပိင်ႇၼၼ်ႉ။ ယဝ်ႉ ဝၼ်းတီႈ